ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 16 ၼႆႉၶႃႈၼေႃႈ။ ပဵၼ်ဝၼ်းထီႉ 16 လိူၼ်ထူၼ်ႈ 6 ပီ 2025 ၼႆႉၶႃႈၼေႃႈ။ ပီတႆးႁဝ်းၶႃႈ 2119 ၼႆႉ လိူၼ် 7 လွင်ႈ 5 ၶမ်ႈၶႃႈယူႇၼေႃႈ မိူဝ်ႈၼႆႉၶႃႈၼေႃႈ။ ပေႃးတွင်းၽိတ်းၵွၼ်ႇၼေႃႈ။ ဢၼ်ၶႂ်ႈလိုမ်းဝႆႉၶႃႈၼေႃႈ ၶႂ်ႈလိုမ်းၼႃႈလိုမ်းလင်ဝႆႉ။ ႁဝ်းၶႃႈတေမီးၶၢဝ်ႇငၢဝ်းမႃးမွၵ်ႇပၼ်ပီႈၼွင်ႉၶဝ်ၼႆႉၶႃႈၼေႃႈ။ မိူဝ်ႈၼႆႉႁဝ်းမႃးတူၺ်းၵႂႃႇၸွမ်းၵၼ်ၼႆႉၶႃႈၼေႃႈ။ ႁဝ်းၶႃႈတေလႆႈႁၼ်ဝႃႈ ၶၢဝ်ႇတၢင်းပီႈၼွင်ႉတဢၢင်း TNLA ၶဝ်လူင်းမႃးဝႆႉပၼ်ၼႆႉၶႃႈၼေႃႈ။ ၶၢဝ်ႇပီႈၼွင်ႉတဢၢင်း TNLA ၶဝ်လူင်းမႃးဝႆႉပၼ်ၶႃႈ။ ႁဝ်းၶႃႈတေလႆႈႁၼ်သွင်တပ်ႉသိုၵ်းၶႃႈၼေႃႈ။ တေလႆႈႁၼ်သွင်တပ်ႉသိုၵ်း ပဵၼ်ၸိူင်ႉၼႆၵၼ်ဝႆႉၶႃႈၼေႃႈ။ ဢေႃႈ ၼႆႉၶႃႈ ဢၼ်လၢႆးလၢႆးၼႆႉၵေႃႈ တေပဵၼ်တပ်ႉသိုၵ်းပီႈၼွင်ႉတဢၢင်းၶႃႈၼေႃႈ။ လၢႆးလၢႆးၼႆႉၵေႃႈ တေပဵၼ်တပ်ႉသိုၵ်းပီႈၼွင်ႉတဢၢင်းၶႃႈၼႆႉၼႃႇ။ ၼႆႉတပ်ႉသိုၵ်းပီႈၼွင်ႉတဢၢင်း ဢၼ်ၶဵဝ်ၶဵဝ်ၼႆႉၵေႃႈ တေပဵၼ်တပ်ႉသိုၵ်းပီႈၼွင်ႉၶူဝ်းၶဵဝ်ႁဝ်းၶႃႈၼေႃႈ။ တပ်ႉသိုၵ်းပီႈၼွင်ႉၶူဝ်းၶဵဝ် SSPP ႁဝ်း ဢၼ်လၢႆးလၢႆးၼႆႉၵေႃႈ သမ်ႉပဵၼ်တပ်ႉသိုၵ်းတဢၢင်း TNLA ပီႈၼွင်ႉလွႆၼႆႉၶႃႈၼေႃႈ။ ဢေႃႈၶႃႈ မႃးတူၺ်းၵႂႃႇၸွမ်းၵၼ် ႁဝ်းတေဢၢၼ်ႇတူၺ်းၶၢဝ်ႇၼႆႉၶႃႈၼေႃႈ။ ဢၼ်ၼႆႉတႄႉ ၶၢဝ်ႇမၼ်းၼႆႉ တႅမ်ႈဝႆႉၽၢႆႇမၢၼ်ႈၵမ်းလဵဝ်ၶႃႈၼႃႇ။ ၶၢဝ်ႇမၼ်းၼႆႉတႄႉ တႅမ်ႈဝႆႉၽၢႆႇမၢၼ်ႈ ပဵၼ်သူၺ်ႇၽီႇမေႇၶႃႈၼေႃႈ။ ဢဝ်မႃးတီႈသူၺ်ႇၽီႇမေႇ ဢဝ်မႃးတီႈသူၺ်ႇၽီႇမေႇၶႃႈၼႃႇ။ သူၺ်ႇၽီႇမေႇၶဝ်တႅမ်ႈဝႆႉဝႃႈႁိုဝ်ၼႆၶႃႈၼေႃႈ။ သူၺ်ႇၽီႇမေႇၶဝ်တႅမ်ႈဝႆႉဝႃႈ ၶၢဝ်ႇဢၼ်ၼႆႉ တိုၵ်ႉႁႃလူင်းမႃးမိူဝ်ႈၵႆႈၶႃႈၼေႃႈ၊ မိူဝ်ႈပူၼ်ႉမႃး 4 မူင်းၼၼ်ႉၶႃႈၼေႃႈ၊ မိူဝ်ႈပူၼ်ႉမႃး ၶၢဝ်းယၢမ်း 4 ၸူဝ်ႈမူင်းၶႃႈၼေႃႈ၊ မိူဝ်ႈလဵဝ်ၵေႃႈ လၢႆမူင်းယဝ်ႉၶႃႈၼႃႈ၊ မိူဝ်ႈလဵဝ်ၼႆႉ 6 မူင်းၶႃႈၼေႃႈ၊ 6 မူင်းၶိုင်ႈ၊ 6 မူင်းၵေႃႈ မၼ်းတေလူင်းမႃး မွၵ်ႈမိူဝ်ႈ 2 မူင်း 3 မူင်း 4 မူင်း 5 မူင်း မိူဝ်ႈ 2 မူင်းပၢႆၶႃႈယူႇၼေႃႈ၊ 2 မူင်းပၢႆ 3 မူင်းၼႆႉ 2 မူင်းပၢႆၶႃႈၼေႃႈ။ ၶႃႈတေဢၢၼ်ႇၼႄၶႃႈၼေႃႈ၊ မၼ်းပဵၼ်လိၵ်ႈမၢၼ်ႈၶႃႈၼႃႈ။ ကျောက်မဲမြို့မှာ TNLA နဲ့ SSPP အပြန်အလှန်ပစ်ခတ်မှုဖြစ်ပွား နှစ်ဖက်ထိခိုက်မှုရှိ ၼႆၶႃႈဝႃႈၼႃႈ။ ဢၼ်ၼႆႉမၼ်းပွင်ႇဝႃႈ တီႈၸႄႈဝဵင်းၵျွၵ်ႉမႄး ၼႆၶႃႈဝႃႈ တပ်ႉသိုၵ်းတဢၢင်း TNLA လႄႈ တပ်ႉသိုၵ်းၸိုင်ႈတႆး SSPP ၶႃႈၼေႃႈ ၶဝ်ၽိတ်းပွႃးမူႉ ပိတ်ႉၶတ်ႉမူႉ ၽိတ်းပွႃး ၼႆၶႃႈဝႃႈၼႃႈ။ ဢၼ်ၼႆႉ တိုၵ်းၵၼ်ယိုဝ်းၵၼ်ၶႃႈၼေႃႈ။ ပဵၼ်ၵႂႃႇထႅင်ႈမိူဝ်ႈၼႆႉၶႃႈယူႇၼေႃႈ။ မိူဝ်ႈဝႃးၵေႃႈ ႁၼ်ဝႃႈ သိုၵ်းတဢၢင်းၶဝ် တၢႆၵႂႃႇသၢမ်ၵေႃႉ ၼႆၶႃႈၼေႃႈ မိူဝ်ႈဝႃးၼႆႉၶႃႈၼႃႈ။ ၵမ်းၼႆႉ တအာင်းတပ်ထိန်းချုပ်ထားတဲ့ ကျောက်မဲမြို့နယ် ဟူးစွုန်ကျေးရွာမှာ တအာင်းတပ် TNLA နဲ့ ရှမ်းတပ် SSPP တို့အကြား အပြန်အလှန်ပစ်ခတ်မှုဖြစ်ပွားခဲ့တယ်လို့ ဒေသခံတွေက ဆွေပြည်မေကို ပြောပါတယ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်တီႈတပ်ႉသိုၵ်းတဢၢင်း TNLA ၶဝ် ႁုပ်ႈသိမ်း ထိင်းသိမ်းဝႆႉ ၵုမ်းၵမ်လႆႈ ၸႄႈဝဵင်းၵျွၵ်ႉမႄးၶႃႈၼေႃႈ၊ တီႈဝၢၼ်ႈႁူးသူၼ်ၶႃႈၼေႃႈ။ တီႈဝၢၼ်ႈႁူးသူၼ်ၼၼ်ႉၼႆႉ ၵမ်းၼႆႉ တၢင်းတပ်ႉသိုၵ်း SSPP ၶဝ်ၵေႃႈ လႆႈပဵၼ်ပၢင်တိုၵ်းၵၼ်ၼႆၶႃႈၼေႃႈ။ ဢၼ်ၼႆႉ ၵူၼ်းၼႂ်းပိုၼ်ႉတီႈၵေႃႈ လၢတ်ႈမႃးတီႈၶၢဝ်ႇတဢၢင်း သူၺ်ႇၽီႇမေႇၶဝ် ဝႃႈၸိူင်ႉၼင်ႇၼႆၼႆၶႃႈ။ ဖြစ်စဉ်ဟာ မနေ့ ဇွန်လ 15 ရက် ညနေ 5 နာရီ ဝန်းကျင်မှာ စတင်ဖြစ်ပွားခဲ့တာဖြစ်ပြီး TNLA က မူလအတိုင်း စခန်းဖြစ်တဲ့ ဟူးစွုန်တောင်ပေါ်ရှိ တပ်စခန်း နေရာဘက် တက်လာချိန် SSPP က လက်နက်အသေးစားနဲ့ စတင်ပစ်ခတ်ရာကနေ တိုက်ပွဲဖြစ်ပွားခဲ့တာလို့ ရှေ့တန်းသတင်းရင်းမြစ်တစ်ဦးက ဆွေပြည်မေကို အတည်ပြုပြောဆိုပါတယ် ၼႆၶႃႈၼေႃႈ။ ပိူင်ပဵၼ်မၼ်းၼႆၶႃႈဝႃႈၼႃႈ မိူဝ်ႈဝႃးၶႃႈၼေႃႈ ဝၼ်းထီႉ 15 လိူၼ်ၸုၼ်ႇၶႃႈၼေႃႈ ဝၼ်းထီႉ 15 မွၵ်ႈ 5 မူင်း 5 မူင်းၵၢင်ၶမ်ႈၶႃႈၼေႃႈ ညနေ 5 နာရီ ဝန်းကျင်မှာ ၼႆၶႃႈ တေၸႃႉပဵၼ်ပၢင်တိုၵ်းၵၼ် တပ်ႉသိုၵ်း TNLA လႄႈတင်း တပ်ႉသိုၵ်း SSPP ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼိူဝ်လွႆဢၼ်ၼႆႉၶႃႈၼေႃႈ တီႈႁူးသူၼ်ၼၼ်ႉ တပ်ႉသိုၵ်း TNLA ၶဝ်မႃးတင်ႈတပ်ႉသၶၢၼ်းဝႆႉယဝ်ႉ ဝၢႆးသေ RCSS ထွႆဢွၵ်ႇႁူးသူၼ်ၶႃႈၼေႃႈ။ ၵမ်းၼႆႉ တပ်ႉသိုၵ်း TNLA ၶဝ်ၼႆႉ မႃးပၵ်းတပ်ႉယူႇဝႆႉၼႆၶႃႈၼႃႇ။ ယဝ်ႉၵေႃႈ တပ်ႉသိုၵ်း SSPP ၶဝ်သမ်ႉဢဝ်လၢၵ်ႈၼၢၵ်ႈဢၼ်ဢွၼ်ႇၼႆၶႃႈၼေႃႈ SSPP ပႄႉၵႃႈလႅၼ်ႈၼႆႉ အသေးစား နဲ့ စတင်ပစ်ခတ်ရာ တိုက်ပွဲဖြစ်ပွားမှုတယ်လို့ ရှေ့တန်းသတင်းမြစ်တစ်ဦးက ရွှေဖီမြေကို အတည်ပြုပြောဆိုပါတယ် ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်သိုၵ်း SSPP ၶဝ်ၼႆႉ ဢဝ်ၵွင်ႈဢွၼ်ႇသေလႄႈ ယိုဝ်းသႂ်ႇတပ်ႉသၶၢၼ်း TNLA ၶဝ်ဢွၼ်တၢင်းၼႆၶႃႈဝႃႈၼႃႇ။ ပေႃးႁဝ်းၶႃႈမႃးတူၺ်းၶၢဝ်ႇတၢင်း SSPP သမ်ႉဝႃႈ TNLA ၵၢၼ်ႉၶိုၼ်ႈၵႂႃႇယိုဝ်းၶဝ်လႄႈ ၽၢႆႇႁဝ်းတႄႉ ဢမ်ႇပဵၼ်သင်သေၵေႃႉ ၽၢႆႇ TNLA ၶဝ်တၢႆၵႂႃႇသၢမ်ၵေႃႉ ၶဝ်ၵေႃႈလႆႈထွႆၵႂႃႇၶိုၼ်းၼႆၶႃႈၼေႃႈ။ ႁဝ်းၶႃႈလႆႈတူၺ်းၼႂ်းၶၢဝ်ႇ SSPP ၶဝ်တႄႉၶႃႈၼႃႇ။ ၵူၺ်းၵႃႈ ၶၢဝ်ႇတဢၢင်း TNLA ၼႆႉသမ်ႉဝႃႈ SSPP တေၸႃႉယိုဝ်းၶဝ်ဢွၼ်တၢင်းၼႆၶႃႈၼေႃႈ။ မႃးယိုဝ်းတီႈတပ်ႉ TNLA ၶဝ်ၼႆ။ ဢၼ်ၼၼ်ႉတႄႉ ပီႈၼွင်ႉၶဝ်ဝူၼ်ႉဢဝ်ႁင်းၵူၺ်းဢဝ်ၶႃႈၼႃႇ။ ၶႃႈၵေႃႈဢမ်ႇၵႂႃႇႁၼ်တီႈပဵၼ်ၶႃႈၼေႃႈ။ တၢင်ႇၽၢႆႇၵေႃႈ တၢင်ႇမၢပ်ႇၼႄၵၼ်ၶႃႈၼႃႇ။ TNLA ၵေႃႈဝႃႈ SSPP မႃးယိုဝ်းၶဝ်ဢႃႈ။ ၵမ်းၼႆႉ SSPP ၵေႃႈဝႃႈ TNLA မႃးယိုဝ်းၶဝ်ဢႃႈ။ ႁမ်ႉၵၼ်ၶႃႈလႃႈၼႃႇ။ ၽႂ်ပေႉၵေႃႈမၼ်းယူႇႁႃႉ မိူင်းတႆးပွတ်းႁွင်ႇၼႆႉ ဢဝ် မႂ်းဢမ်ႇသႄႉလၢႆႁႃႉ ဢၢႆႈၶမ်းလၢဝ်ၼႆ ၵမ်ႈၽွင်ႈႁမ်ႉတေဝႃႈၼႆၼေႃႈ။ ဢၢႆႈၶမ်းလၢဝ်ႁူဝ်လၢၼ်ႉၼႆၶႃႈၼေႃႈ။ မႂ်းဢမ်ႇသႄႉလၢႆႁႃႉ မိူင်းတႆးႁဝ်းၼႆႉၼႆ။ ၶႃႈသႄႉလၢႆၵေႃႈ ၶႃႈတေႁိုဝ်ၶႃႈလႃႇ။ တွၼ်ႈၼင်ႇတပ်ႉသိုၵ်းႁဝ်း မီးၵွင်ႈၵၢင်ႇလၢင်းၼႃႈႁေ ဢဝ်ၸမ်ႉလႆႈ။ ၶႃႈၼႆႉသမ်ႉ မီးသင်ၼႃႇၼႃႇ။ ၶႃႈၼႆႉမီးၽႃႇမိုဝ်းသွင်ဢၼ်ၼႆႉၼႃႇ။ ၶႃႈတေ ၶႃႈသႄႉလၢႆၵေႃႈ ၶႃႈတေၵႂႃႇဢဝ်လႃႇ။ တွၼ်ႈၼင်ႇၶူဝ်းၶဵဝ်ၶူဝ်းလၢႆးႁဝ်း မီးၵွင်ႈၵၢင်ႇလၢင်းၼႃႈ ၸေႈမိုဝ်းတင်းသွင်တပ်ႉၼႆႉ ဢဝ်ၸမ်ႉလႆႈၼႃႇ။ ဢၼ်ၵျႃႉၼႆႉ TNLA တင်းၵူဝ်းၵၢင်ႉၶဝ် ပိူၼ်ႈၵျႃႉ ပိူၼ်ႈယိုဝ်းဢဝ်တီႈမၢၼ်ႈၼႃႇၼႃႇ။ ဢၢႆႈႁူဝ်လၢၼ်ႉၼွင်ႉၼႆႉ ၼႆၼေႃႈ ၵမ်ႈၽွင်ႈမၼ်းတေၶႂ်ႈလၢႆၵျႃႉၼႃႇ။ ဢၢႆႈႁူဝ်လၢၼ်ႉၼႆႉ ၶမ်းလၢဝ်ၼႆႉ မၼ်းသႄႉလၢႆႁႃႉမႃး ပိူၼ်ႈမႃးမိူင်းတႆးပွတ်းႁွင်ႇၼႆႉ သႄႉလၢႆ တေဢိုဝ်ႈလႃႇၼႃႇ။ တွၼ်ႈၼင်ႇသူၼ်ႁႆႈၼႃး ႁဝ်းပေႃႈႁဝ်းမႄႈႁဝ်း မီးဝႆႉမိူင်းႁဝ်း ၶႃႈၸမ်ႉမိူဝ်းဢဝ် ၶၢၼ်ႉတီႈၶၢၼ်ႉၽဵဝ်မၼ်း ၼေႃႈ။ ပၼ်ပီႈၼွင်ႉႁဝ်းႁဵတ်းၵိၼ်ႁႅဝ်ဝႃႈ ၵမ်းပေႃးမိူဝ်းၽုၵ်ႇၶဝ်ႈၶႄႇၶဝ်ႈၵၢပ်ႇ ၵမ်းဝႃႈမိူင်းထႆးဢမ်ႇႁပ်ႉသိုဝ်ႉဝႃႈ ၵမ်းဝႃႈမိူင်းၶႄႇဢမ်ႇႁပ်ႉသိုဝ်ႉဝႃႈၼႆ လူဝ်ႇဢဝ်ၽဝ်ၾႆးပႅတ်ႈလႆႈႁႃႉၼႃႇ။ မိူဝ်းၽုၵ်ႇတႅင်ႇၸမ်ႇပုင်ဝႆႉၼမ်ၼႃႇ ပီႈၼွင်ႉမူႇၸေႊၼမ်ႉၶမ်း ဢဝ်မိူင်းၶႄႇပိၵ်ႉလၢၼ်ႇဝႃႈႁေ ၼႂ်းမိူဝ်ႈပၢၼ်ၶူဝ်ႇဝိတ်ႉ 19 ၼၼ်ႉ ဢဝ်ၵႂႃႇပိုတ်ႇတူၵ်းၼမ်ႉမႃး ၵမ်ႈၽွင်ႈဢဝ်ႁဵတ်းၵႃႈလဵၼ်ႈၵႃႈလၢႆး ဢၢႆႈလိင်းလူမ်းၼၼ်ႉၼႃႇ ဢၢႆႈလၢပ်ႇလႅင်ႉၼၼ်ႉ ၽၼ်းလဵၼ်ႈၼိူဝ်ထေႃးလႃးၵီႇ လႄႈလူင်းထူဝ်းၶဝ်ၼၼ်ႉၼႃႇ မၼ်းလူဝ်ႇႁဵတ်းၼၼ်ၼႆႉ ၵမ်းၼႆႉမႃးတူၺ်းထႅင်ႈၼေႃႈ။ ဢၢၼ်ႇၵႂႃႇၸွမ်းၵၼ်ၶႃႈ ပီႈၼွင်ႉၶဝ်။ မနေ့ညနေ 5 နာရီ စဖြစ်တာ SSPP ဘက်က လက်နက်အသေးစားနဲ့ သုံးပြီး စပစ်တာ ကျွန်တော်တို့လူ အဲ့ဒါ ပြန်မပစ်သေးဘူး ၼႆဝႃႈၼႃႇ။ SSPP ၼႆႉ တေၸႃႉယိုဝ်းဢွၼ်တၢင်းၼႆၶႃႈဝႃႈ။ ဢဝ်ၵွင်ႈဢွၼ်ႇ လၢၵ်ႈၼၢၵ်ႈဢွၼ်ႇၼႆႉ ယိုဝ်းဢွၼ်တၢင်းႁေၵေႃႈ ၽၢႆႇၵူၼ်းႁဝ်း TNLA ၼႆႉ ဢမ်ႇပႆႇယိုဝ်းၶဝ်ၼႆဝႃႈ။ TNLA ၼႆႉ ၸႂ်လီၼႃႇၶႃႈဝႃႈၼႃႇ။ ပေႃးႁဝ်းၶႃႈမႃးတူၺ်း ဢၼ်တီႈၶဝ်တႅမ်ႈၶၢဝ်ႇၼႆႉ TNLA ၼႆႉ ပႆႇႁဵတ်းသင်ၶဝ် SSPP ၼႆႉ ယိုဝ်းဢွၼ်တၢင်းၼႆၶႃႈဝႃႈၼႆၼႃႇ။ ၵမ်းၼႆႉ မႃးထႅင်ႈၶႃႈၼေႃႈ။ လက်နက်အကြီးနဲ့ပါ သူတို့ပစ်က လိုက်ပစ်တော့ ကျွန်တော်တို့ ပြန်လိုက်တယ် ၼႃႇ။ ပေႃးဢဝ်ၵွင်ႈဢွၼ်ႇယိုဝ်းၵေႃႈ ၶဝ်ဢဝ်မၢၵ်ႇပီၵူၺ်ႈလူင်ၼၼ်ႉၶႃႈၼႃႇ ဢိုင်ႇ ၼႆၼၼ်ႉၼႃႇ ဢဝ်မၢၵ်ႇယႂ်ႇၼၼ်ႉၶႃႈၼႃႇၼေႃႈ ဢဝ်မျွၵ်ႉ ဢဝ်မၢၵ်ႇမျွၵ်ႉၶွင်ၶဝ်ၼၼ်ႉၶႃႈၼႃႇ မၢၵ်ႇမျွၵ်ႉသၢမ်ၶၢင်ႈၶဝ်ၼၼ်ႉ ယိုဝ်းသႂ်ႇၵေႃႈ တပ်ႉသိုၵ်းတဢၢင်း TNLA ၶဝ်ဢမ်ႇယိူၼ်ႉလႆႈႁေ ၸင်ႇလႆႈပိုတ်းယိုဝ်းၶိုၼ်းၼႆဝႃႈ ၶဝ်ဝႃႈၼႃႇ။ လက်နက်အကြီးနဲ့ပါ သူတို့ ပစ်လိုက်တော့ ကျွန်တော်တို့ ပြန်ပစ်လိုက်တာ ၼႆ။ ၵွပ်ႈပိူဝ်ႈဝႃႈ SSPP ၶဝ်ဢဝ်ၵွင်ႈၶိူင်ႈလူင်ယိုဝ်းယဝ်ႉ ၶဝ်ၸင်ႇၵႂႃႇယိုဝ်းၵမ်းလိုၼ်းၼႆၶႃႈဝႃႈ။ ကျွန်တော်တို့လူ လေးယောက် ထိလို့ ဒဏ်ရာပြင်းထန်ရတယ် ၼႆ။ ယိုဝ်းၵႂႃႇၺႃးၵူၼ်း TNLA ၶဝ်သီႇၵေႃႉၼႆ ယဝ်ႉၵေႃႈ ႁမ်ႉၸဵပ်းဝၢတ်ႇႁၢဝ်ႈႁႅင်းၼႆၶႃႈၼေႃႈ။ ထိခိုက်ဒဏ်ရာ ထိလို့ ဒဏ်ရာပြင်းထန်တယ် ၼႆ ၸဵပ်းဝၢတ်ႇႁၢဝ်ႈႁႅင်းသီႇၵေႃႉၼႆၶႃႈဝႃႈ။ ဢၼ်တၢႆတႄႉ ဢမ်ႇပႃးၶႃႈၼႃႇ။ ၼႂ်းသူၺ်ႇၽီႇမေႇ တႅမ်ႈဝႆႉၶႃႈၼႃႇ။ ဢၼ်တီႈၼႂ်း SSPP Info ၶဝ်တႅမ်ႈႁမ်ႉဝႃႈ သိုၵ်းတဢၢင်း TNLA ၶဝ်တၢႆၵႂႃႇသၢမ်ၵေႃႉ။ မၢတ်ႇၸဵပ်းပဵၼ်ပႅတ်ႇၵေႃႉၼႃႇ ၼႃႇ။ ဢၼ်ၼၼ်ႉတႄႉ ဢမ်ႇႁူႉၶႃႈ ၽႂ်မၢတ်ႇၽႂ်တၢႆ ႁဝ်းၵေႃႈဢမ်ႇႁၼ်မႃး ဢၢၼ်ႇဢဝ်တၢမ်းဢၼ်တီႈပိူၼ်ႈလူင်းၶၢဝ်ႇမႃးၶႃႈၼေႃႈ။ ပစ်ခတ်မှုက ညနေ 5 နာရီကနေ 9 နာရီဝန်းကျင်အထိ 4 နာရီကြာဖြစ်ပွားခဲ့တာ TNLA ဘက်က လေးဦးထိမှန်ဒဏ်ရာရခဲ့ပြီးတော့ SSPP ဘက်ကလည်း ထိခိုက်မှုရှိတယ်လို့ သူတို့ပြောပါတယ် ၼႆၶႃႈဝႃႈၼႃႇ။ ဢၼ်ၼႆႉသမ်ႉ ၶဝ်တေၸႃႉယိုဝ်းၵၼ် ၸဵမ်မိူဝ်ႈ 5 မူင်းၵၢင်ၶမ်ႈၶႃႈၼေႃႈ တေႃႇထိုင် 9 မူင်းၵၢင်ၶမ်ႈ ႁိုင်ၵႂႃႇ 4 ၸူဝ်ႈမူင်းၼႆၶႃႈၼေႃႈ ႁိုင်ၵႂႃႇ 4 ၸူဝ်ႈမူင်း ၽၢႆႇ TNLA ၶဝ်မၢတ်ႇၸဵပ်းသီႇၵေႃႉလႄႈ တၢင်းၽၢႆႇ SSPP ၶဝ်ၵေႃႈ လႆႈႁူႉဝႃႈ ၵေႃႈၸဵပ်းမၢတ်ႇမိူၼ်ၵၼ်ယူႇၼႆဝႃႈၼႃႇ ၶဝ်ဝႃႈတႄႉၼႃႇ ၸႂ်ႈဢမ်ႇၸႂ်ႈ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ 1027 စစ်ဆင်ရေး စတင်ပြီးနောက်ပိုင်း TNLA က ဒီစခန်းတွေမှာ အထိုင်မချနိုင်တဲ့အချိန် SSPP တပ်က ဝင်ရောက်အထိုင်ချကာ TNLA တပ်စခန်းဘက် ပြန်တက်လာချိန်မှာ ပစ်ခတ်မှုဖြစ်ပွားခဲ့တယ်လို့ ဒေသခံတစ်ဦးက ရွှေဖီမြေကို ပြောပါတယ် ၼႆၶႃႈဝႃႈၼႃႇ။ မိူဝ်ႈပၢင်တိုၵ်း 1027 ၼၼ်ႉၶႃႈၼေႃႈ TNLA ၶဝ် တီႈတပ်ႉသၶၢၼ်း ဢၼ်ၼႆႉမၼ်းပဵၼ်တပ်ႉသၶၢၼ်းၶွင် TNLA ၶဝ်တင်ႈယဝ်ႉ။ ၵူၺ်းၵႃႈ ၽိူဝ်ႇဝႃႈပၢင်တိုၵ်း 1027 ၼႆႉ ႁွတ်ႈထိုင်မႃး ၶဝ်ႁမ်ႉလူဝ်ႇၵႂႃႇတိုၵ်းသိုၵ်းမၢၼ်ႈၼႆလႄႈ ၶဝ်သမ်ႉၶိုၼ်းၵႂႃႇတိုၵ်းသိုၵ်းမၢၼ်ႈ။ ၵမ်းၼႆႉ SSPP ၶဝ်ၶိုၼ်းမႃးယူႇတႅၼ်းၶဝ်ၼႆၶႃႈဝႃႈ။ ယဝ်ႉၵေႃႈ ၽိူဝ်ႇဝႃႈ TNLA ၼႆႉ ၶိုၼ်းမႃးၼႆ SSPP ၼႆႉ သမ်ႉယိုဝ်းၶဝ်ၼႆဝႃႈၼႆၼႃႇ။ ၼႆႉဢၼ်ၵူၼ်းၼႂ်းပိုၼ်ႉတီႈတႄႉ လၢတ်ႈၼႄၸိူင်ႉၼင်ႇၼႆၼႆၶႃႈဝႃႈ ၶဝ်ဝႃႈလႆႈၶႃႈၼေႃႈ။ SSPP က ႁူးၸုၼ်ႇစခန်းကုန်းထဲ ဝင်ထိုင်တယ် ၼႆၶႃႈၼေႃႈ။ ယဝ်ႉၵေႃႈ အရင်က အဲ့ဒါ TNLA တပ်စခန်းတွေပါ အောက်ဘက်တွေမှာ တိုက်ပွဲဖြစ်တော့ အဲ့စခန်းမှာ သူတို့ မနေဖြစ်ဘူး။ အခု TNLA နေရာကို ပြန်တက်လာတာ လက်ရှိအချိန်ထိ ပစ်ခတ်မှုဖြစ်ပွားတာနဲ့ ပတ်သက်ပြီး နှစ်ဘက်က တရားဝင်ထုတ်ပြန် မရှိသေးဘဲ ရွှေဖီမြေ အနေနဲ့ လည်း ဆက်သွယ်ဖို့ ကြိုးစားနေတယ် ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်တီႈဝႃႈ ဢၼ်တပ်ႉႁူးသူၼ်ၶႃႈၼေႃႈ။ တပ်ႉႁူးသူၼ်ၼႆႉ ဝၢႆးသေၶူဝ်းလၢႆးၶဝ်ၼႆႉ ထွႆဢွၵ်ႇလူင်းမိူဝ်းမႃးပွတ်းၸၢၼ်းယဝ်ႉၶႃႈၼေႃႈ။ TNLA ၶဝ်ၶမ်ႈၵႂႃႇယူႇတႅၼ်းၶႃႈၼေႃႈ။ ၵမ်းၼႆႉ ၽိူဝ်ႇဝႃႈပၢင်တိုၵ်း 1027 ၵိူတ်ႇပဵၼ်ၶိုၼ်ႈမႃးၼႆ TNLA ၶဝ်ၵေႃႈၵႂႃႇတိုၵ်းမၢၼ်ႈ။ ၽိူဝ်ႇဝႃႈၵႂႃႇတိုၵ်းမၢၼ်ႈယဝ်ႉၼႆ SSPP သမ်ႉ ဢဝ်တိုဝ်ႉတၢင်းဢူဝ်းၵၢတ်ႇလီႁႅဝ်မႃးယူႇတႅၼ်း TNLA ၶဝ်ၼႆၶႃႈဝႃႈၼႆၼႃႇ။ ဢၼ်ၼႆႉမၼ်းဝႃႈဝႆႉၶႃႈၼေႃႈ။ ၽိူဝ်ႇဝႃႈၵမ်းၼႆႉ TNLA ၶဝ်သမ်ႉၶိုၼ်းပွၵ်ႈမႃး ၵဵပ်းမႃးယူႇၶိုၼ်းတပ်ႉသၶၢၼ်းၶဝ်ၼႆသမ်ႉ SSPP သမ်ႉယိုဝ်းၶဝ်ၼႆၶႃႈဝႃႈၼႆၼႃႇ။ ၵူၺ်းၵႃႈ ဢၼ်ၶၢဝ်ႇတင်းသွင်ၽၢႆႇတႄႉၵေႃႈ ပႆႇဢွၵ်ႇၼင်ႇၵဝ်ႇၼႆၶႃႈဝႃႈ။ ၵူၺ်းၵႃႈ သူၺ်ႇၽီမေႇၵေႃႈ ၶတ်းၸႂ်ယူႇ ၵပ်းသိုပ်ႇတိတ်းတေႃႇတင်းသွင်ၽၢႆႇယူႇ တင်း SSPP လႄႈသင် တဢၢင်းလႄႈသင်ၼႆ တိတ်းတေႃႇၵေႃႈ ဝၼ်းၸိူင်ႉဝႃႈ ပႆႇလႆႈၼၼ်ႉၶႃႈၼႃႇၼေႃႈ။ တိုၵ်ႉၶတ်းၸႂ်တိတ်းတေႃႇယူႇၼႆၶႃႈဝႃႈၼႃႇ။ တရားဝင်ထုတ်ပြန်မရှိသေးဘဲ ရွှေဖီမြေအနေနဲ့လည်း ဆက်သွယ်ဖို့ ကြိုးစားနေတယ် ၼႆ။ ၶၢဝ်ႇသူၺ်ႇၽီမေႇၶဝ်ၵေႃႈ တိုၵ်ႉၶတ်းၸႂ်ႁေ တွင်ႈထၢမ်ၵႂႃႇယူႇၼႆၶႃႈဝႃႈ။ ပႆႇလႆႈၵႂၢမ်းတွပ်ႇမႃးၵေႃႈၶႃႈၼေႃႈ။ အဲ့ဒီဟူးသွၼ်တပ်စခန်းကုန်းဟာ ရှမ်းပြည်ပြန်လည်ထူထောင်ရေးကောင်စီ RCSS နဲ့ တပ်စခန်းကုန်းဖြစ်ပြီး ၼႆ။ ဢၼ်ၶဝ်ဝႃႈ ႁူးသူၼ် တပ်ႉသၶၢၼ်းႁူးသူၼ် တပ်ႉပၢင်သဝ်းၶွင်ႁူးသူၼ်ၼႆႉ မၼ်းပဵၼ်ၶွင် RCSS ယူႇသဝ်းဝႆႉ ဢွၼ်တၢင်းၼႆၶႃႈဝႃႈၼႃႇ။ RCSS နဲ့ ဖြစ်ပွားခဲ့တဲ့တိုက်ပွဲမှာ TNLA ဘက်က ထိခိုက်မှုကျဆုံးများခဲ့တဲ့ နေရာလည်းဖြစ်ပါတယ် ၼႆ။ ဢၼ်ၼႆႉ TNLA ၶဝ်လႄႈတင်း RCSS မႃးတိုၵ်းၵၼ်တီႈတပ်ႉႁူးသူၼ်ၼႆႉ TNLA ၶဝ်ၵေႃႈလႆႈဝႃႈတူၵ်းသုမ်းၵႂႃႇၼမ်တႄႉတႄႉၼႆၶႃႈဝႃႈၼႃႇ။ ရွှေဖီမြေ သတင်းကို Facebook နဲ့ ဝက်ဘ်ဆိုက်အပြင် အောက်ဖော်ပြ ချန်နယ်တွေမှာလည်း ဝင်ရောက်ဖတ်ရှုနိုင်ပါတယ် ၼႆၶႃႈဝႃႈၼေႃႈ။ ဢၼ်ၼႆႉ ၵႂႃႇတူၺ်းၼႂ်းဝႅပ်ႉသၢႆႉၶဝ်ၶႃႈၼေႃႈ၊ တူၺ်းၼႂ်းဝႅပ်ႉသၢႆႉၶဝ် ၶဝ်တေတႅမ်ႈဝႆႉဝႃႈႁိုဝ်ၶႃႈၼေႃႈ။ ဢၼ်ၼႆႉမၼ်းပဵၼ်တပ်ႉၶွင် တပ်ႉသိုၵ်းၸိုင်ႈတႆး RCSS ႁဝ်းၶႃႈၼေႃႈ။ ၵမ်းၼႆႉ မိူဝ်ႈၵွၼ်ႇပဵၼ်ၼႃႈတီႈ RCSS ၶဝ်ႁိုဝ်လႃႇၼၼ်ႉ သိုၵ်းၶူဝ်းၶဵဝ်ဢွၼ်ဝႃႉၵႂႃႇယိုဝ်း RCSS ၶဝ်ၼႆၼၼ်ႉ သိုၵ်းလွႆတႄႉ ႁဝ်းဢမ်ႇလႆႈယိၼ်းပႃးၶႃႈၼေႃႈ။ ပႃးၶႃႈဢေႃႈ၊ မၼ်းပႃးတင်းလွႆ တင်းၶူဝ်းၶဵဝ် တင်းဝႃႉၶႃႈၼႃႇ။ သၢမ်ၸုမ်းၼႆႉ ႁူမ်ႈၵၼ်ႁႅဝ်ၵေႃႈ တိုၵ်း RCSS ယဝ်ႉၵေႃႈ မၢၼ်ႈသမ်ႉပိုတ်ႇၾႆးၶဵဝ်ပၼ်ၶဝ်ၶႃႈၼေႃႈ။ မၢၼ်ႈပိုတ်ႇၾႆးၶဵဝ်ပၼ်ၶဝ် ၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်း ၵူႈၸိူဝ်ႉၵူႈမဵဝ်းၼႆႉ မၢၼ်ႈပၢႆဢဝ်ၵႃးၼႆႉ တၢင်ႇသူင်ႇပၼ်ၶဝ်ထႅင်ႈ။ ယဝ်ႉၵေႃႈ ၵဵတ်ႉလၢၼ်ႇ ၼႂ်းမိူင်းတႆး ၵူႈတီႈတီႈ မိူင်းတႆးပွတ်းႁွင်ႇၼႆႉ မၢၼ်ႈၼႆႉ ဢမ်ႇႁႄႉသေလမ်း ဢမ်ႇႁႄႉၵိုတ်းသေၵမ်း သေဢမ်ႇၵႃး သမ်ႉပၢႆဢဝ်ၵႃးလူင် 50 လမ်းၼႆႉ တေႃႉတၢင်ႇမၢၵ်ႇၵွင်ႈမၢၵ်ႇမိုဝ်း ၸိုၼ်းယၢမ်း ၵႂႃႇပၼ်ၶဝ်ထႅင်ႈၼႆၶႃႈၼႃႇ။ RCSS ၼႆႉသမ်ႉ မၼ်းဢမ်ႇၵႂႃႇမႃးၼိူဝ်သဵၼ်ႈတၢင်းၵႃးလႆႈၶႃႈၼႃႇ။ ၼိူဝ်သဵၼ်ႈတၢင်းၵႃးၼႆႉ မၢၼ်ႈၶဝ်တင်ႈၵဵတ်ႉတင်ႈလၢၼ်ႇဢဝ်ၶႃႈၼႃႇ၊ မၼ်းၸၢင်ႈၵႂႃႇ မၼ်းၵေႃႈမီးဝႃႈ မီးၵူၼ်းၶဝ်ႁၢပ်ႇမႃးၵူၺ်း၊ ႁၢပ်ႇမႃး ႁႅမ်မႃးၸွႆႈၵၼ်ၼႆၶႃႈၼႃႇ။ ၵူၺ်းၵႃႈ RCSS ၼႆႉလႄႈဝႃႈ ၵျႃႉတႄႉ ႁပ်ႉမိုဝ်းတိုၵ်းၼႆႉ ၶၢဝ်းတၢင်းပဵၼ် 3 ပီၶႃႈၼေႃႈ။ ႁပ်ႉမိုဝ်းတိုၵ်းသၢမ်ၸုမ်းၼႆႉ ၶၢဝ်းတၢင်းပဵၼ် 3 ပီၶႃႈၼႃႇ၊ သၢမ်ၸုမ်းသီႇၸုမ်းၼႆႉ လႆႈဝႃႈ RCSS ၼႆႉ ၶႅၼ်ႇတႄႉၶႃႈၼႃႇ။ ပေႃးၽၢႆႇတိုၵ်းၼႆႉ ၶႃႈဢမ်ႇဝႃႈ RCSS ယၢမ်ႈၶႃႈၼႃႇ။ ႁဝ်းၶႃႈမႃးတူၺ်းဢႃႇ သိုၵ်းမၢၼ်ႈၼႆႉ ႁပ်ႉမိုဝ်းတိုၵ်းသၢမ်ၸုမ်းမိူၼ်ၵၼ်ၵေႃႈၶႃႈ။ သိုၵ်းမၢၼ်ႈၼႆႉ ႁပ်ႉမိုဝ်းတိုၵ်းၼႆႉ ရၶႅင်ႇ AA ၵူဝ်းၵၢင်ႉ MNDAA တဢၢင်း TNLA သၢမ်ၸုမ်းၼႆႉ ႁၢမ်းပၼ်ၶဝ် 1027 ၼႆၶႃႈၼႃႇ။ ၶၢဝ်းတၢင်း 2-3 လိူၼ်ၵူၺ်း ဢမ်ႇထိုင်ပီၶႃႈၼႃႇ။ လၢပ်ႈၶၢပ်ႈပဵၼ်ၼႃႈၵွင်မူတ်းႁႃႉ တပ်ႉမၢၼ်ႈၼႂ်းမိူင်းတႆးပွတ်းႁွင်ႇၼႆႉၶႃႈၼႃႇ၊ လၢပ်ႈၶၢပ်ႈပဵၼ်ၼႃႈၵွင်။ ယဝ်ႉၵေႃႈ မၢၵ်ႇၵွင်ႈမၢၵ်ႇမိုဝ်း ၸိုၼ်းယၢမ်းၶွင်မၢၼ်ႈၼႆႉ ပဵၼ်ဢႅမ်ႇ ပဵၼ်ဢႅမ်ႇၼႆၶႃႈၼႃႇ။ ဢႅမ်ႇဢွၵ်ႇမၼ်း ပူၼ်ႉႁူဝ်ပူၼ်ႉၵဝ်ႈဢႃႇ။ ပေႃးဝႃႈၵၢၼ်တိုၵ်းၼႆႉ ပေႃးၸုမ်းတေႃႇၸုမ်းၼႆႉ ဢဝ် RCSS ယူႇသေၸုမ်းၶႃႈၼႃႇ၊ ၸုမ်းတေႃႇၸုမ်းၼႆႉ ဢဝ် RCSS ယူႇသေၸုမ်း။ ၵူၺ်းၵႃႈ ၶဝ်သီႇၸုမ်းမႃး မၢင်ၸုမ်းလဵဝ်လႄႈ RCSS ၵေႃႈ ဢမ်ႇၸၢင်ႈႁိုဝ်ၵေႃႈ ၵႃႈလႆႈထွႆလူင်းမႃး။ သင် SSPP ၼႆႉ ဢမ်ႇငိူဝ်ႈၶႃႈၼႃႇ၊ ဢမ်ႇငိူဝ်ႈ ဢမ်ႇၵႂႃႇပဵၼ်ၶျၵ်ႉတိၼ်ပိူၼ်ႈၼႃႇ မၼ်းမႃးႁူမ်ႈ RCSS ႁႂ်ႈတိုၵ်းဢဝ်မိူင်းတႆးၵွၼ်းၶေႃတင်းလၢႆၵွၼ်ႇၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸဝ်ႈသိူဝ်ထႅၼ်း ၸဝ်ႈပၢင်ႇၾႃႉ ၸဝ်ႈၶုၼ်သႅင် ၸဝ်ႈၶိူဝ်းတႆးၶဝ် လၢႆလၢႆၸဝ်ႈၼႆႉ ၵႂႃႇပဵၼ်ၶျၵ်ႉတိၼ်ပိူၼ်ႈ ၵႂႃႇပဵၼ်ၶူဝ်ပဵၼ်ႁၢဝ်ႈပိူၼ်ႈ ပၼ်ပိူၼ်ႈတႆႇၶၢမ်ႈၵွင်ႈလင်ႁဝ်းမႃး ၶုတ်းဢဝ်ထၢၼ်ႇႁိၼ်တၢင်းမိူင်းၵိုင်ဢႃႇ ၶုတ်းဢဝ်ထၢၼ်ႇႁိၼ်တၢင်းၼမ်ႉမႃႉဝႃႈ မိူင်းၵိုင်ဝႃႈ လၢႆတီႈလၢႆတၢင်းၶႃႈၼေႃႈ။ မိူဝ်ႈလဵဝ်ၼႆႉ တပ်ႉသိုၵ်းတဢၢင်းၶဝ်ၵေႃႈ ႁွင်ႉၵုမ်ႇပၼီႇၶႄႇ ပေႃးရိသတ်းၶႄႇ တႃႇမႃးၶုတ်းတၢင်းၼမ်ႉတူႈပၢင်ႁႆးၼႆႉၼႃႇ ထၢၼ်ႇႁိၼ်တေႃႉၶဝ်ႈတၢင်ႇၵႂႃႇၶၢႆမိူင်းၶႄႇဢႃႇ။ ၵႃးၶႄႇၼႆႉ ပေႃးဢမ်ႇၶႂ်ႈဝႄႈၵူၼ်းၶႃႈဝႃႈ ဝၢႆးတႄႉဝၢႆးဝႃႈၶႃႈဝႃႈ ၵႃး 18 လေႃႉၼႆႉ တၢင်ႇဢႃႇ ထၢၼ်ႇႁိၼ်ၼႆႉၶႃႈၼႃႇ ပေႃးၽႃႇၵူၼ်းပေႃးတၢႆဢႃႇ ၵူၼ်းတၢႆဢႃႇ ပၢႆႈဢမ်ႇလူင်းတူၺ်းထႅင်ႈၶႃႈဝႃႈၼႆ ပီႈၼွင်ႉၶဝ်ၼႃႇ။ တၢင်းငိူဝ်ႈၶွင် SSPP မၼ်းႁဵတ်းပၼ်မိူင်းတႆးမွၵ်ႈၵႃႈၼႆႉၶႃႈ။ ပေႃးတေဝႃႈၼၼ် ၶဝ်ဢမ်ႇတေၽိတ်းၸႂ်ၵဝ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈတိုၵ်းၶဝ်ယိုဝ်းၶဝ်ၼႆႉ သမ်ႉပႆႇတိုၵ်း ပႆႇမႃးႁူမ်ႈ RCSS ထႅင်ႈၼႃႇ။ ပႆႇမႃးႁူမ်ႈ RCSS ၵေႃႈ ပလွင်ၼႆႉ တေသင်ႇသွၼ်ၶဝ်ၵႂႃႇတိၵ်းတိၵ်းဢႃႇ ၵူဝ်းၵၢင်ႉၼႆႉၶႃႈၼႃႇ။ မၼ်းလူဝ်ႇလႆႈႁူမ်ႈၵၼ်ၶႃႈ သွင်တပ်ႉသိုၵ်းၼႆႉ လူဝ်ႇလႆႈႁူမ်ႈၵၼ် ၸင်ႇၵွႆႈဝႃႈ ၵႅတ်ႇၶႄႁႄႉၵင်ႈၵူၼ်းမိူင်းႁဝ်းလႆႈ။ ပေႃးဝႃႈပႆႇႁူမ်ႈၵၼ်ၼႆတႄႉ မၼ်းပႆႇၸၢင်ႈၵႅတ်ႇၶႄႁႄႉၵင်ႈၵူၼ်းမိူင်းႁဝ်းလႆႈၶႃႈ။ သိုၵ်းပလွင်မႃးဢဝ်ၵူၼ်းမိူင်းႁဝ်းတၢႆၵေႃႈ တၢႆယူႇႁဵတ်းၼၼ်လၢႆလၢႆဢႃႈ၊ ၵူဝ်းၵၢင်ႉမႃးဢဝ်ၵူၼ်းမိူင်းႁဝ်းတၢႆၵေႃႈ တၢႆယူႇႁဵတ်းၼၼ်လၢႆလၢႆဢႃႈ။ SSPP ၵေႃႈဢမ်ႇၸၢင်ႈၵႂႃႇႁိုဝ်ႁႄႉႁၢမ်ႈပိူၼ်ႈၶႃႈၼႃႇ။ ပိူၼ်ႈဢဝ်ၵူၼ်းႁဝ်းၵႂႃႇယၢင်ႈၾႆးၵေႃႈ ၸုၵ်းႁႂ်ႈတူၺ်းယူႇႁဵတ်းၼၼ်ၵူၺ်းဝႃႈၼႃႇ။ ပိူၼ်ႈဢဝ်လုင်းႁဵင်ဝႃႇလႃႉၼႃႇ ပူႇၵၢင်ႉဝႃႇလႃႉ ပူႇႁဵင်ဝႃႇလႃႉ ပီၵၢႆပီဝၢၼ်ၼႆႉ ၵႂႃႇမတ်ႉဢွင်ႇဢွႆႈ ယၢင်ႈၾႆးယူႇၼၼ်ႉ ပႃးသိုၵ်းဝႃႉၶႃႈလုင်းၼၼ်ႉ။ သိုၵ်းဝႃႉၵေႃႈ ဢဝ်ယၢင်ႈ SSPP မၼ်းၵေႃႈ ၸုၵ်းႁႂ်ႈတူၺ်းဢႃႈ။ ႁမ်ႉပၢႆဝႃႈ ၸဝ်ႈၽြႃးတြႃးသင်ႇၶႃႇၼႆႉ မီးတႄႉႁႃႉ ႁမ်ႉပၢႆဝႃႈၼႆၼၼ်ႉၼႃႇ။ ဢၼ်ၼႆႉၶႃႈ ပီႈၼွင်ႉၶဝ်ၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ သူၺ်ႇၽီႇမေႇၶဝ် တႅမ်ႈလူင်းမႃးၶႃႈၼေႃႈ၊ ပဵၼ်ပၢင်တိုၵ်းၵၼ်မိူဝ်ႈဝႃးၶႃႈဝႃႈ။ မိူဝ်ႈၼႆႉတႄႉၵေႃႈ ဢမ်ႇပဵၼ်ဢဝ်ၵေႃႈၶႃႈၼေႃႈ။ ၶၢဝ်ႇၵေႃႈ တိုၵ်ႉယဵၼ်ဝႆႉယူႇ။ တေႁဵတ်းႁိုဝ်ႁဵတ်းႁႃၵၼ်ထႅင်ႈတႄႉ ႁဝ်းၶႃႈၵေႃႈ ပႆႇႁူႉမိူၼ်ၵၼ်ၶႃႈၼေႃႈ။ ဢဝ်ႁႃႉလႃႈ ၽႂ်ပေႉၵေႃႈ မၼ်းယူႇဢႃႉၼႃႇ မိူင်းတႆးပွတ်းႁွင်ႇၼႆႉ ယိုဝ်းၵၼ်ၶႃႈ မၢင်ၵၼ်ၶႃႈ ပၼ်ႁႅင်းသူၸဝ်ႈယူႇ တင်းသွင်ၸုမ်း ၵူဝ်းၵၢင်ႉႁႄႉ ၶၢင်ႁႄႉ ပလွင်ႁႄႉ SSPP မၢင်ၵၼ်ၶႃႈၼႃႇ။ ၽႂ်ပေႉၵေႃႈ မၼ်းယူႇၶႃႈ မိူင်းတႆးပွတ်းႁွင်ႇၼႆႉလႄႈ ဢဝ်ၵၼ်ၵႅမ်ၵႅမ် မႂ်ႇသုင်ၶႃႈၼေႃႈ။ ၶႃႈၶႂ်ႈမၼ်းၵိူတ်ႇပၢင်တိုၵ်းႁႃႉ မၼ်းသႃႇၸႂ်ၼႃႇႁႃႉၼႆၵေႃႈ ဢမ်ႇၸႂ်ႈၵဝ်ႇၶႃႈ။ ဢမ်ႇၶႂ်ႈမၼ်းပဵၼ်ႁႂ်ႈဢိတ်းၶႃႈ ပၢင်တိုၵ်းၼႆႉၶႃႈၼႃႇ။ ပေႃးမၼ်းပဵၼ်မႃးၼႆ တေတုမ်ႉတိူဝ်ႉ ပေႃႈမႄႈၵူၼ်းမိူင်းႁဝ်း၊ ပေႃႈမႄႈၵူၼ်းမိူင်းႁဝ်း ပဵၼ်ၼမ်ႉႁူၼမ်ႉတႃ။ ၵူၺ်းၵႃႈ ၵူၼ်းမိူင်းႁဝ်းလႄႈ သင်ႇၶႃႇၸဝ်ႈ ပိူၼ်ႈတုၵ်းယွၼ်းသူၸဝ်ႈ ၵႂႃႇတၢၼ်ႇႁိုဝ်ၵေႃႈ သူၸဝ်ႈဢမ်ႇထွမ်ႇသဵင်ၵၢင်ၸႂ်ၵူၼ်းမိူင်း၊ သူၸဝ်ႈၵေႃႈ ဢမ်ႇထွမ်ႇသဵင်ၵၢင်ၸႂ် သင်ႇၶႃႇၸဝ်ႈ သြႃႇၸဝ်ႈၶဝ်ၶႃႈၼေႃႈ။ ပိူၼ်ႈႁဵတ်းပၢင်ၵုမ်လူင်ၵၼ် တီႈၵျွင်းပိတၵၢတ်ႈပၢင်လူင်ၼႆႉ ပိူၼ်ႈတုၵ်းယွၼ်းႁႂ်ႈ တပ်ႉသိုၵ်းၸိုင်ႈတႆးႁဝ်း သွင်တပ်ႉသိုၵ်း SSPP RCSS ႁူမ်ႈပဵၼ်ဢၼ်လဵဝ်ၵၼ်ၼႆ ၶဝ်ၸဝ်ႈဢမ်ႇယွမ်းႁပ်ႉၶႃႈၼႃႇ။ ၼႃႇ ၶဝ်ၸဝ်ႈဢမ်ႇယွမ်းပဵၼ်။ ပေႃးဢမ်ႇယွမ်းပဵၼ်မႃးၵေႃႈ ပိူၼ်ႈတေမၢင်ႉၵပ်းၸုမ်းၸုမ်းၼၼ်ႉၶႃႈၼႃႇ။ SSPP မၼ်းၼမ်ထၢင်ႇဝႃႈ မၼ်းတေလႆႈၼႃႈတီႈၼႆၼေႃႈ၊ မၼ်းၵႂႃႇႁွင်ႉဝႃႉမႃးၸွႆႈမၼ်းႁိုဝ်။ ၽိူဝ်ႇပိူၼ်ႈမႃး ပိူၼ်ႈမိူဝ်းၶိုၼ်းၼႃႇလူး။ ပိူၼ်ႈၵႂႃႇႁွင်ႉၵုမ်ႇပၼီႇၶႄႇ ပေႃးရိသတ်းၶႄႇမႃး ၽိုၼ်ႉၽႅၼ်ႇလိၼ်မိူင်းၵိုင်ၼႆႉ ထၢၼ်ႇႁိၼ်ဢူင်လမ် ၽိုတ်ႉၽိုတ်ႉ ၽတ်းၽတ်း ၼႂ်းတူင်ႈၼႃးပိူၼ်ႈၼၼ်ႉၶႃႈၼႃႇ။ ၸဝ်ႈၼႃးၵေႃႈ ၸွင်ႇလႆႈငိုၼ်းသႂ်ႇယူႇသႂ်ႇတႅၼ်းၶိုၼ်းၵေႃႈ ႁဝ်းၶႃႈၵေႃႈဢမ်ႇႁူႉ။ ဢၼ်ငဝ်းလႅင်းႁုၼ်ႈမႂ်ႇ တၢင်ႇလူင်းမႃးၼၼ်ႉၶႃႈၼႃႇ၊ ၵုမ်ႇပၼီႇၶႄႇ ပေႃးရိသတ်းၶႄႇမႃး ၶုတ်းၵႂႃႇၼႃႇ ထၢၼ်ႇႁိၼ်တႄႉ ပိူၼ်ႈဢဝ်ၵႂႃႇၽလိတ်ႉၾႆးၾႃႉ မိူင်းၶႄႇပုၼ်ႉၼႃႇ။ ဢမ်ႇၼၼ်ၵေႃႈ ဢၵျွင်းပဵၼ် ထၢတ်ႈဢီႈသင်ၵေႃႈ ပိူၼ်ႈႁွင်ႉဝႃႈ ပိူၼ်ႈ လႄႇလႄႇဢိူတ်ႉ ဢၼ်ဝႃႈၵေႃႈ ဢမ်ႇႁူႉၼႃႇ။ မၼ်းမဵဝ်းၼႆႉ မၼ်းတွင်ႈမီးၶိူင်ႈၸၢမ်းမၼ်း တႄႉတႄႉဝႃႈဝႃႈ မၼ်းၸင်ႇၵွႆႈႁူႉၶႃႈၼႃႇ။ လႄႈဝႃႈ မီးပဵၼ်လၢႆမဵဝ်းၶႃႈဝႃႈ မီးပဵၼ် 10 ပၢႆၼႆႉ ဢမ်ႇႁူႉၶႃႈၼႃႇ။ လႄႈလႄႈဢိူတ်ႉဝႃႈ လႄႈၶႅတ်ႉမီႇယမ်ႇဝႃႈ လႄႈယၢင်ႇလၢႆလၢႆ တီႈပိူၼ်ႈႁဵတ်းၼိဝ်းၶလီးယႃးၼႆႉၶႃႈၼႃႇ။ လႄႈလႄႈဢိူတ်ႉၼႆႉ ပိူၼ်ႈၵေႃႈဢဝ်ၵႂႃႇႁဵတ်းၶိူင်ႈမိၼ်ၶႃႈဝႃႈ ပိူၼ်ႈဢဝ်ၵႂႃႇႁဵတ်းၶွမ်ႇပိဝ်ႇတႃႇ ၶွမ်ႇပိဝ်ႇတိူဝ်ႇဝႃႈ ၵႂႃႇႁဵတ်းထူဝ်းရသပ်းဝႃႈၼႆၶႃႈၼႃႇ။ ဢၼ်မေႃႁဵတ်းမဵဝ်းၼႆႉ မၼ်းမီးမိူင်းၶႄႇလႄႈတင်း မိူင်းဢမေႇရိၵၢၼ်ႇ မိူင်းရတ်ႉသျႃးၶဝ် မိူင်းယႂ်ႇ မႁႃႇဢမ်းၼၢတ်ႈတႄႉၶႃႈၼႃႇ။ မိူၼ်ၸိူင်ႉမိူင်းဢိၼ်းတီးယႃးၶဝ် ၸိူဝ်းၼႆႉၶႃႈၼႃႇ။ မိူင်းဢွၼ်ႇမိူင်းဢိတ်းၼႆႉ မၢၼ်ႈၼႆႉၵေႃႈ မေႃႁဵတ်းၶႃႈ။ မိူၼ်ၸိူင်ႉမၢၼ်ႈၼႆႉၶႃႈၼႃႇ။ ပေႃးတႆးႁဝ်းၶႃႈ ၶႅၼ်းဝႆႉၵႆၵႆၶႃႈၼေႃႈ။ မိူၼ်ၸိူင်ႉၼင်ႇမိူင်းလၢဝ်းၶဝ် မႃးလၢဝ်းၶဝ်ၼႆႉၵေႃႈ ဢမ်ႇႁူႉဝႃႈ လႄႈလႄႈဢိူတ်ႉၼႆႉ ၼမ်ၼႃႇၶႃႈဝႃႈ လႄႈၶႅတ်ႉမီႇယမ်ႇၶဝ် ဢၼ်ႁဵတ်းၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ ပရမၼု ၸိူဝ်းၼႆႉၶႃႈၼႃႇ။ ၶႄႇၼႆႉ မႃးၶုတ်းဢဝ် ၶုတ်းဢဝ် ၶုတ်းဢဝ် တီႈမိူင်းလၢဝ်းၼႆႉ ပိူၼ်ႈဢဝ် သိုဝ်ႉဢဝ် ရႃးၶႃးထုၵ်ႇထုၵ်ႇ ဢဝ်ၶၢႆပၼ်ဢမေႇရိၵၢၼ်ႇၶဝ်ၼႆႉ ၵႃႈၵႃႈၶႃႈၼႃႇ။ မိူင်းလၢဝ်းၼႆႉတႄႉ ၶႄႇၶဝ်ၼႆႉ မႃးဢဝ်ၼႆႉ ၶႂ်ႈယဵၼ်းပဵၼ်ၶႄႇၵၼ်မူတ်းယဝ်ႉၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ လၢဝ်း ၶႄႇၶဝ်ၵေႃႈ မႃးသိုဝ်ႉတီႈလိၼ် တီႈႁိူၼ်း တီႈဝဵင်း ၼႂ်းမိူင်းလၢဝ်းၼႆႉ ၼမ်ၼႃႇ။ မိူဝ်ႈလဵဝ်ၼႆႉ လႆႈယိၼ်းၶၢဝ်ႇဝႃႈ ဢီႈသင်ၶဝ်ၵေႃႈ ပေႃးလွၼ်ႇၶႄႇတင်းလွၼ်ႇလၢဝ်း ၽိတ်းၵၼ်ၼႆ ၵႂႃႇတိူင်ႇႁူင်းပလိၵ်ႈၼႆႉ ပလိၵ်ႈလၢဝ်းၼႆႉ ပေႃးဢမ်ႇႁတ်းဢဝ် ဢပျၢတ်ႈတၢင်းၽိတ်းလွၼ်ႇၶႄႇၼႆၶႃႈလူး။ မိူၼ်ၸိူင်ႉမိူင်းႁဝ်းၶႃႈၼႃႇ ပေႃးလွၼ်ႇတႆးတင်းလွၼ်ႇမၢၼ်ႈ ၽိတ်းႁူဝ်ၵၼ်ၼႆ ၵႂႃႇလၢတ်ႈဝႆႉလႃႈ တီႈယႄးၸၶၢၼ်းမၢၼ်ႈၼႆႉၼႃႇ မၢၼ်ႈဢဝ်ၶဝ်ပေႉတိၵ်းတိၵ်း ပႆႁဝ်းပႆၺႃးၵိၼ်ၸွမ်းၵူၼ်းမၼ်းထႅင်ႈဢႃႈ။ မၼ်းၵေႃႈမိူၼ်ၼၼ်ၶႃႈၼႃႇ။ မိူင်းလၢဝ်းၼႆႉ သပ်ႉပယႃႇၵွၼ်ႇၼႆႉ ၼၢၼ်းမၼ်းၼမ်ၶႃႈဝႃႈ လႄႈလႄႈဢိူတ်ႉ လႄႈၶႅတ်ႉမီႇယမ်ႇဝႃႈ လႄႈဢီႈသင်ဢီႈသင် ႁူႉတူဝ်ၵႂႃႇ ၶႄႇဢမ်ႇလၢတ်ႈၶဝ်သိုဝ်ႈဝႃႈၼႃႇ။ ၶႄႇၼႆႉ တေဝႃႈ မဵဝ်းၼႆႉ ၶုၼ်ႇၼၽၢပ်ႈမၼ်းလီ ဢမ်ႇထိုင် မဵဝ်းၼႆႉၼႆႉ ပဵၼ်မဵဝ်းၼႆႉ မဵဝ်းၼႆႉ ႁဵတ်းၼႆ ပိူၼ်ႈၵေႃႈ ဢမ်ႇလၢတ်ႈၼႄမူတ်းၶႃႈဝႃႈ ဢမ်ႇလၢတ်ႈၼႄလၢဝ်းမူတ်းၶႃႈၼႃႇ။ ၵူၺ်းၵႃႈ လၢဝ်းၶဝ်ၼႆႉ ဢမ်ႇမီးၶိူင်ႈၸၢမ်း ဢမ်ႇမီးၶိူင်ႈႁဵတ်း ၵႃႈလႂ်ၵေႃႈ ႁွင်ႉၵုမ်ႇပၼီႇၶႄႇ မႃးႁဵတ်း မႃးၶုတ်းမိူဝ်းၵႂႃႇ ႁဵတ်းၼႆၶႃႈဝႃႈၼႃႇ။ မိူၼ်ၸိူင်ႉဢမေႇရိၵၢၼ်ႇၶဝ် ပိူၼ်ႈၶႂ်ႈလႆႈၼႃႇၶႃႈ မိူင်းၶဝ်ဢမ်ႇမီးၶႃႈလူး။ မိူဝ်ႈလဵဝ်ၼႆႉ ၶဝ်လႆႈသိုဝ်ႉတီႈမိူင်းၶႄႇလၢႆလၢႆၶႃႈဝႃႈၼႃႇ။ လႄႈ ၵူႈၸိူဝ်ႉၵူႈမဵဝ်းၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ၶဝ်ၶႂ်ႈလႆႈမိူင်းယူႇၶရဵၼ်းၼႃႇ တူဝ်ႇၼႄႇထရမ်ႉၼႆႉၶႃႈၼႃႇ။ မိူင်းယူႇၶရဵၼ်းၼႆႉၵေႃႈ မၼ်းၵေႃႈမီးၼမ် မိူၼ်ၸိူင်ႉမိူင်းတႆးႁဝ်းၼႆႉဢႃႈ မိူၼ်ၸိူင်ႉၼင်ႇမိူင်းလၢဝ်းၼႆႉ။ မိူဝ်ႈလဵဝ်ၼႆႉ လူင်ပွင်ၸိုင်ႈယူႇၶရဵၼ်းဝႃႈ ၸႄႇလႅၼ်ႇသၵီႇဝႃႈ ႁႂ်ႈဢမေႇရိၵၢၼ်ႇ မႃးလူင်းတိုၼ်းၼႂ်းမိူင်းႁဝ်း မႃးၶုတ်းဢဝ်ႁႄႈထၢတ်ႈၸိူဝ်းၼႆႉ ၵူႈၸိူဝ်ႉၵူႈမဵဝ်းၼႆႉ ႁဝ်းမႅင်ႇၵၼ်ၵေႃႉၶိုင်ႈၼႃႇ ၵေႃႉ 50% 50% ႁႂ်ႈဢမေႇရိၵၢၼ်ႇၼႆႉ မႃးၸွႆႈႁဝ်း ပူၵ်းပွင်ပၼ်မိူင်းႁဝ်း ယႃႇႁႂ်ႈရတ်ႉသျႃးၼႆႉ မႃးယိုဝ်းႁဝ်း မႃးပဵၼ်ပၢင်တိုၵ်းၸွမ်းႁဝ်းၼႆ။ ဢမေႇရိၵၢၼ်ႇၼႆႉ ၶႂ်ႈလႆႈပေႉၸႂ်ၶႃႈ တူၵ်းလူင်းၵၼ်ၼႃႇဝႃႈ ၵူၺ်းၵႃႈ ဢမေႇရိၵၢၼ်ႇၼႆႉ ပႆႇႁတ်းၵႂႃႇ မၼ်းၵူဝ်ၺႃး ပူႇတိၼ်ႇ ဢဝ်မၢၵ်ႇလူင်ယုပ်ႈပၼ်မၼ်းၶႃႈၼေႃႈ မၼ်းပႆႇႁတ်းၵႂႃႇ။ တႄႇဝႃႈ မၼ်းၵေႃႈသူင်ႇၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈမၼ်း ၵႂႃႇပၼ်မိူင်းယူႇၶရဵၼ်းၼေႃႈၶႃႈၼႃႇ။ ႁဵတ်းၼႆ ဢမေႇရိၵၢၼ်ႇ ၶႂ်ႈလႆႈပေႉၸႂ် ၵွပ်ႈပိူဝ်ႈဝႃႈ မိူင်းမၼ်း မၼ်းမီးၶႃႈၼႃႇ။ မိူဝ်ႈလဵဝ်မၼ်းလႆႈသိုဝ်ႉမိူင်းၶႄႇ ပေႃးၶႄႇဢမ်ႇၶၢႆပၼ်မၼ်း မၼ်းၵေႃႈဢမ်ႇၸၢင်ႈသိုဝ်ႉၵႃႈလႂ်ၶႃႈၼႃႇ။ မိူဝ်ႈလဵဝ်ၼႆႉ ၶွင်တီႈမိူင်းမၢၼ်ႈၼႆႉ ဢီႇရၢၼ်ႇၵေႃႈၶႂ်ႈလႆႈၶႃႈၼေႃႈ။ ဢီႇရၢၼ်ႇၼႆႉၵေႃႈ ႁဵတ်းၼိဝ်းၶလီးယႃးမိူၼ်ၵၼ် တႄႇဝႃႈမၼ်းပႆႇတၼ်းယဝ်ႉတၼ်းတူဝ်ႈႁေလႄႈ ဢိတ်ႇသရေးၼႆႉ ဢဝ်မၢၵ်ႇလူင်ၵႂႃႇယုပ်ႈပႅတ်ႈ မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၼႃႇ။ တိုၵ်ႉပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႆႉၶႃႈ ဢီႇရၢၼ်ႇတင်းဢိတ်ႇသရေးၼႆႉ။ ပေႃးဝႃႈဢိတ်ႇသရေးဢဝ်မၢၵ်ႇယုပ်ႈပႃး ဢၼ်တီႈႁူင်းဝႆႉၼိဝ်းၶလီးယႃးမၼ်း ပေႃးဝႃႈမၼ်းတႅၵ်ႇၵႂႃႇဝႃႈၼႆၸိုင် ၵူၼ်းၼႆႉတေတၢႆဢၢၼ်ႇႁူဝ်သႅၼ်ႁူဝ်လၢၼ်ႉမၼ်းထႅင်ႈၶႃႈၼႃႇ။ မၼ်းတေပဵၼ်မႃးသိုၵ်းၵမ်ႇၽႃႇလူင်ပွၵ်ႈၵမ်းသၢမ်မႃးႁိုဝ်ၵေႃႈဢမ်ႇႁူႉၶႃႈၼႃႇ။ ႁဝ်းၶႃႈတူၺ်းမိူင်းလႂ်မိူင်းလႂ်ၼႆႉၵေႃႈ ၼႂ်းၵမ်ႇၽႃႇၼႆႉၵေႃႈ ၶႂ်ႈၶဵင်ႈၶႅင်ၵၢၼ်သိုၵ်းၵၢၼ်မိူင်းၵၼ်မႃး ၵူႈၽၢႆႇၵူႈတၢင်း။ မိူင်းမႁႃႇဢမ်းၼၢတ်ႈၼႆႉၵေႃႈ ႁႃဢူၺ်းလီမၼ်း ႁင်းၽႂ်မၼ်းၶႃႈၼေႃႈ။ ႁႃဢူၺ်းလီၼႆႉၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇမိူင်းဢမေႇရိၵၢၼ်ႇၼႆႉၵေႃႈ ဢူၺ်းလီမၼ်းၼႆႉ မၼ်းတေပဵၼ်ၵျႃႇပၢၼ်ႇၶဝ် ၵဝ်းလီတႂ်ႈၶဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇမိူင်းထႆးၸိူဝ်းၼႆႉ မိူၼ်ၸိူင်ႉၼင်ႇမိူင်းၾိလိပ်ႉပိၼ်းၶဝ်ၸိူဝ်းၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇမိူင်းသိင်ႇၵပူဝ်ႇၶဝ် မလေးသျႃးၶဝ်ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မိူင်းဢိတ်ႇသရေးၶဝ်ၶႃႈၼေႃႈ၊ မိူင်းသႃႇဢူႇတီႇဢႃႇရေႇပီးယႃးၶဝ်ၼႆၸိူဝ်းၼႆႉၶႃႈၼႃႇ။ ယဝ်ႉၵေႃႈ တင်းမိူင်းယူးရူပ်ႉၶဝ်ၸိူဝ်းၼႆႉ ၶဝ်ပဵၼ်မႁႃမိတ်ႉၵၼ် ပဵၼ်ဢူၺ်းလီၵၼ်ၶႃႈၼေႃႈ။ သင်ၸိူဝ်ႉဝႃႈပဵၼ်သင်ၶရၢမ်းလူၵ်ႈၶၢင်ႈထီႉသၢမ်မႃး ၶဝ်ၵေႃႈတေၶဵင်ႇၸွႆႈၵၼ်ၼႆၼႃႇ။ ၵမ်းၼႆႉ ၽိူဝ်ႇဝႃႈၸိူင်ႉမႁႃႇဢမ်းၼၢတ်ႈတႃဝၼ်းဢွၵ်ႇၶႃႈၼေႃႈ တေမီးဝႃႈၸိူင်ႉၼင်ႇ မိူင်းၶႄႇ မိူင်းရတ်ႉသျႃး ဢီႇရၢၼ်ႇ ၵဝ်းလီၼိူဝ် ယဝ်ႉၵေႃႈ မိူင်းမၢၼ်ႈ မိူင်းလၢဝ်း မိူင်းဝႅတ်ႉၼၢမ်း ၸိူဝ်းၼႆႉၶႃႈၼႃႇ။ ဢၼ်ၼၼ်ႉၵေႃႈ ႁႂ်ႈပဵၼ်ထႅင်ႈၽၢႆႇႁႂ်ႈၼႆ ပဵၼ်သွင်ၵိူင်းဝႆႉႁႃႉ။ တင်းသွင်ၵိူင်းၼႆႉ မီးဢဵၼ်ႁႅင်းယႂ်ႇတင်းသွင်ၵိူင်းၶႃႈ။ ပေႃးဝႃႈပဵၼ်မႃးသိုၵ်းၵမ်ႇၽႃႇ ပွၵ်ႈၵမ်းသၢမ်ထႅင်ႈ ပွၵ်ႈၵမ်းၼႆႉၼႆ ၵူၼ်းၼႆႉတေတၢႆၼမ်တႄႉၼမ်ဝႃႈၶႃႈၼေႃႈ။ မိူၼ်ၸိူင်ႉၼင်ႇ မၢၵ်ႇလူင်မိူဝ်းတူၵ်းသႂ်ႇတီႈမိူင်းၵျႃႇပၢၼ်ႇ သွင်လုၵ်ႈၵူၺ်းၶႃႈ။ မၢၵ်ႇၼိဝ်းၶလီးယႃးၼႆႉၶႃႈၼႃႇ မိူဝ်းတူၵ်းသႂ်ႇမိူင်းႁီႇရူဝ်ႇသျီးမႃး လႄႈ ၼႃႇၼႃႇသၵီႇ သွင်လုၵ်ႈၵူၺ်း။ ႁၢႆႉလိူဝ်ၵျႃႇပၢၼ်ႇၼႆႉ မီးသိုၵ်းလႂ်ၶႃႈ ၼႂ်းၵမ်ႇၽႃႇၼႆႉ။ လွၼ်ႉၼႆႉ ဢဝ်ပိုဝ်ႉၶိုၼ်ႈၽႃႉႁႃႉ ဢဝ်လႅဝ်းၶၢမ်ႇတႆးႁႂ်ႈၼႆၵေႃႈ ႁဵတ်းၶႃႈၼႃႇ တင်းမိူၵ်ႈသိုၵ်းၵျႃႇပၢၼ်ႇၼႆႉၶႃႈၼႃႇ။ သိုၵ်းၵျႃႇပၢၼ်ႇၶဝ်ၼႆႉ ယိပ်းလႅဝ်းသမူရၢႆးၵၼ်ၵူႈၵေႃႉၶႃႈၼေႃႈ။ ယိပ်းၵွင်ႈသေဢမ်ႇၵႃး မီးပႃးလႅဝ်းသမူရၢႆးၵၼ်ၵူႈၵေႃႉ။ လႅဝ်းသမူရၢႆးၼႆႉ မၼ်းၽၢႆၼႃႇ လဵၵ်းမၼ်းၶႅမ်ႉ လဵၵ်းမၼ်းလီၼႃႇ ၶဝ်ႁဵတ်းမႃးၼႆႉ ၽၼ်းၼင်ၵႃးႁႅင်ႈၼႆႉ ၸူပ်ႉ ၸူပ်ႉ ၸူပ်ႉၼႆႉ မိူၼ်ၸိူင်ႉပိူၼ်ႈၽၼ်းတူၼ်ႈၵူၺ်ႈၶႃႈဝႃႈၼႃႇ မၼ်းၽၢႆမွၵ်ႈၵႃႈၼၼ်ႉၼႃႇ။ ပေႃးတိုၵ်းၵၼ်ယိုဝ်းၵၼ်ၼႃႇ မၢၵ်ႇၵွင်ႈသေ ၶဝ်ၽၼ်းၵၼ်ၶႃႈဝႃႈ ၵျႃႇပၢၼ်ႇၼႆႉၶႃႈၼႃႇ မၼ်းႁၢႆႉၼႃႇ မၼ်းၵူဝ်တၢႆ ၶၢမ်ႇလိပ်းၶၢမ်ႇတၢႆဢႃႈ။ မႃးပေႉၵိၼ်ၵူၼ်းမိူင်းႁဝ်းဢႃႈ ပေႉၵိၼ်ဢူင်ႈဝႃႈ ႁႂ်ႈၼၼ်ႉၵူႈတီႈ မိူင်းၶႄႇၼႆႉ တၢင်းယွမ်းၵၢၼ်ႉၶဝ် မိူဝ်ႈၵူႈပွၵ်ႈၶႃႈၼႃႇ ၵႂႃႇယိုတ်းလႆႈသၢမ်ၸိုင်ႈမိူင်းၶႃႈဝႃႈ ၼႂ်းမိူင်းၶႄႇၼႆႉ သၢမ်ၸႄႈတွၼ်ႈၶႃႈၼေႃႈ သၢမ်ၸင်ႇဝတ်ႉဢႃႈ ႁၼ်ၼႃႇ ၵႂႃႇယိုတ်းလႆႈပႃးမိူင်းၵဝ်းလီ ယိုတ်းလႆႈပႃးမိူင်းၶႄႇ သၢမ်ၸႄႈတွၼ်ႈ သၢမ်ၸင်ႇဝတ်ႉ ယဝ်ႉၵေႃႈ ၵႂႃႇယိုတ်းလႆႈပႃးမိူင်းမၢၼ်ႈထႅင်ႈဢႃႈ ပူႇၶျူဝ်းဢွင်ႇသၢၼ်း ၵႂႃႇႁွင်ႉမႃးၶႃႈၼႃႇ။ မၼ်းႁၢႆႉၼႃႇ ၵျႃႇပၢၼ်ႇၼႃႇ ၵျႃႇပၢၼ်ႇႁၢမ်ႈၵၢၼ်ႉၵႂႃႇ မၢၵ်ႇၼိဝ်းၶလီးယႃးၼၼ်ႉၶႃႈၼႃႇ မၢၵ်ႇၼိဝ်းၶလီးယႃး ဢမေႇရိၵၢၼ်ႇ ဢဝ်မႃးပွႆႇပၼ်မိူင်းၶဝ်သွင်လုၵ်ႈဝႆႉၼႆ ယုၵ်ႉထုင်းၶၢဝ်ၶႃႈဝႃႈ ယွမ်းၵၢၼ်ႉဢႃႈ ၼႆ လႅတ်ႉမျွၵ်ႉၼွၵ်ႉသူၵ်ႉၵေႃႈၶႃႈဝႃႈ ၸၼ်ဢလၢမ်ႇၶၢဝ် ၶိုၼ်ႈၽႃႉ ၶိုၼ်ႈၵၢင်ႁၢဝ်ၵႂႃႇ ပူၵ်းဝႃႈ ႁဝ်းယွမ်းၵၢၼ်ႉဢမေႇရိၵၢၼ်ႇယဝ်ႉၼႆ ႁဝ်းဢမ်ႇတိုၵ်းသူ ဢမ်ႇယိုဝ်းသူ။ ဢမေႇရိၵၢၼ်ႇဝႃႈ ဢိူဝ်ႈ ပေႃးသူဢမ်ႇတိုၵ်းဢမ်ႇယိုဝ်းႁဝ်းၵေႃႈ ပေႃးယွမ်းၵၢၼ်ႉၵေႃႈ သိုၵ်းသူမီးၵႃႈလႂ်ၵေႃႈ ထွၼ်မိူဝ်းၶိုၼ်းမူတ်းမူတ်း ၼႆဝႃႈၼႃႇ။ ထွၼ်မိူဝ်းၶိုၼ်းမူတ်းမူတ်း။ ပေႃးဢမ်ႇထွၼ်ၼႆ တေဢဝ်ၼိဝ်းၶလီးယႃးယုပ်ႈထႅင်ႈဢႃႈ ဝၼ်းထီႉ 15 ၼႆဝႃႈၼႃႇ။ မိူဝ်ႈ 1945 ၼၼ်ႉၶႃႈၼႃႇ။ ၵႃႈလႆႈထွၼ်ၼေႃႈ သိုၵ်းမၼ်းမီးယူႇၼႂ်းမိူင်းၶႄႇ မိူင်းၵဝ်းလီတႂ်ႈ မိူင်းမၢၼ်ႈၸိူဝ်းၼႆႉ မၼ်းၵႃႈလႆႈထွၼ်မိူဝ်းမူတ်းမူတ်း။ ယဝ်ႉၵေႃႈ မၼ်းမီးသိုၵ်းၵေႃႈ မၼ်းလႆႈယွမ်းဝၢင်းၶိူင်ႈပၼ်မူတ်းယဝ်ႉၼႆ ႁဝ်းဢမ်ႇဢဝ်ဢႃႈ သိုၵ်းၼႆႉတႄႉ မၼ်းတုၵ်ႉၶၼႃႇၼႆဝႃႈ ဢမ်ႇႁဵတ်းသိုၵ်းဢႃႈ။ ႁဝ်းတေၸၢင်ႈဢမေႇရိၵၢၼ်ႇမႃးပႂ်ႉပၼ်မိူင်းႁဝ်းၼႆ မိူဝ်ႈလဵဝ်ၼႆႉ သိုၵ်းဢမေႇရိၵၢၼ်ႇၶဝ်ၼႆႉ ၵႂႃႇတင်ႈတပ်ႉမီးယူႇမိူင်းၵျႃႇပၢၼ်ႇၶႃႈၼေႃႈ။ ၶဝ်ၸၢင်ႈဢဝ်ၶႃႈဝႃႈ ၸၢင်ႈပဵၼ်ပီပဵၼ်ပီၶႃႈၼေႃႈ။ ငိုၼ်းလိူၼ်သိုၵ်းဢမေႇရိၵၢၼ်ႇၶဝ်ၵေႃႈလႆႈပၼ်မူတ်းၶႃႈ။ ၶဝ်ၶိုၼ်းမႃးၶူင်သၢင်ႈၽတ်ႉထၼႃး လွင်ႈႁဵတ်းလူတ်ႉၶိူင်ႈလူတ်ႉယူၼ်း ၵႃးၵူႈၸိူဝ်ႉၵူႈမဵဝ်း ႁဵတ်းဢွၵ်ႇၶၢႆၼႂ်းၵမ်ႇၽႃႇ မိူၼ်ၸိူင်ႉၼင်ႇလူတ်ႉ တူဝ်ႇယူဝ်ႇတႃႇၼႆႉ မႃးပဵၼ်ၶၢဝ်းတၢင်း 50-60 ပီယဝ်ႉၶႃႈၼႃႇ။ တူဝ်ႇယူဝ်ႇတႃႇၼႆႉ မႃးႁိုင်ၼႃႇ ၸဵမ်မိူဝ်ႈတူဝ်ႇယူဝ်ႇတႃႇမႃးလမ်ပုၼ်ႉၶႃႈၼႃႇ။ တူဝ်ႇယူဝ်ႇတႃႇ မႃးလမ်ယဝ်ႉၵေႃႈ တေမႃးထႅင်ႈ ႁီးရူဝ်ႇ တူဝ်ႇယူဝ်ႇတႃႇႁီးရူဝ်ႇၶႃႈၼေႃႈ။ ႁီးရူဝ်ႇၵေႃႈမႃး မၢႆးတီႇ မၢႆးတီႇမႃး မၢႆးတီႇဢဵတ်ႉ မၢႆးတီႇဢဵတ်ႉ မၢႆးတီႇဢဵတ်ႉၽလၢတ်ႉၼႆၶႃႈၼေႃႈ။ ယဝ်ႉၵေႃႈတေမႃးထႅင်ႈ ဝီႇၵူဝ်ႇၶျႅမ်ႉ ဢေႃႈ ဝီႇၵူဝ်ႇ ဝီႇၵူဝ်ႇၶျႅမ်ႉမႃး ရီႇဝူဝ်ႇၶႃႈၼေႃႈ။ ပေႃးမႃးရီႇဝူဝ်ႇၵေႃႈ မႃးရီႇဝူဝ်ႇလူးသျိၼ်းၼႆ မႃးထႅင်ႈၵမ်းလိုၼ်းၼႆၶႃႈၼေႃႈ။ ၼမ်ႁူဝ်မၼ်းတေဢွၵ်ႇမႃးသင်ထႅင်ႈတိၵ်းတိၵ်းလႄႈ။ ၶူဝ်းၶွင်ၵျႃႇပၢၼ်ႇၼႆႉ မၼ်းသမ်ႉလီ ၶဝ်ႁဵတ်းဢွၵ်ႇၶၢႆၼႂ်းၵမ်ႇၽႃႇၼႆႉၼႃႇ။ ၶိူင်ႈၸၢၵ်ႈၵူႈၸိူဝ်ႉၵူႈမဵဝ်း ၸဵမ်လူတ်ႉၸဵမ်ၵႃး လူတ်ႉႁွၼ်ႇတႃႇၸိူဝ်းၼႆႉ ၶိူင်ႈမၼ်းၶႅမ်ႉၼႃႇ မၼ်းၸႂ်ႉၶၢမ်ႇၼႃႇ ၶွင်မိူင်းၵျႃႇပၢၼ်ႇၼႆႉၶႃႈၼႃႇ။ ၵႃႈမၼ်းၵေႃႈယႂ်ႇတႄႉဝႃႈ ယွမ်းႁပ်ႉဝႃႈ ၵႃႈၵေႃႈ ၵမ်းၼႆႉ ၶႄႇၼႆႉသမ်ႉမႃးယိူင်ႈဢဝ်ၶဝ် မႃးလၵ်ႉဢဝ်ၺၢၼ်ႇၶဝ်။ ၶႄႇၼႆႉၵေႃႈ ႁဵတ်းဢွၵ်ႇလူတ်ႉၶိူင်ႈမႃး ၵမ်းၼႆႉ မိူဝ်ႈဝၼ်းၼၼ်ႉၼႆႉ မိူဝ်ႈႁဝ်းယူႇမိူင်းႁဝ်းၼႆႉ လူတ်ႉၶိူင်ႈၵျၢမ်ႇပူဝ်ႇဝႃႈ လေႃႇၵျႃးဝႃႈၶႃႈၼေႃႈ လူတ်ႉၶိူင်ႈဢီႈသင်လၢႆလၢႆ ႁူႉၼမ်ၼႃႇ မႃးၶီႇတၼ်းလႆႈပီသွင်ပီၵွႆး ၶိူင်ႈတူၵ်းဢဝ်ၶႃႈ 2 ပီ ၵႃးငွမ်ႉၵႃး။ မိူဝ်ႈဝၼ်းၼၼ်ႉၼႆႉ မိူဝ်ႈၶႃႈယူႇမိူင်းႁဝ်းၼႆႉ လူတ်ႉလိမ်းၶွင်မိူင်းထႆးၼႆႉ 21 သႅၼ်ၶႃႈဝႃႈ 125 ၼႆႉၶႃႈၼႃႇ 21 သႅၼ်။ ပေႃးပဵၼ်လူတ်ႉလိမ်း 110 ၼႆႉၵေႃႈ တေမွၵ်ႈ 14 သႅၼ် 15 သႅၼ်ၶႃႈၼေႃႈ။ ၵမ်းၼႆႉ ပေႃးလူတ်ႉမိူင်းၶႄႇမႃး 3 သႅၼ်ဝႃႈ 4 သႅၼ်ဝႃႈ ႁဵတ်းၼႆၶႃႈၼႃႇ။ လူတ်ႉမိူင်းၶႄႇၼႆႉ သၢမ်လမ်းၼႆႉ သိုဝ်ႉလႆႈလူတ်ႉမိူင်းထႆးၼႆႉ လမ်းလဵဝ်ဢႃႈ မၼ်းၶႅမ်ႉတႄႉ။ ၶႄႇၶဝ်ႁဵတ်းဢွၵ်ႇမႃး မိူဝ်ႈလဵဝ်ၼႆႉ ႁဵတ်းဢွၵ်ႇမႃး ၵႃးၵေႃႈဢမ်ႇၶၢမ်ႇ လူတ်ႉၵေႃႈဢမ်ႇၶၢမ်ႇ ႁဵတ်းဢွၵ်ႇမႃး ၵူႈၸိူဝ်ႉၵူႈမဵဝ်းၼႆႉ ၵူၺ်းၼႃႇ မၼ်းဢမ်ႇၶၢမ်ႇ ၵႃႈမၼ်းသမ်ႉပေႃးၼၼ်ႉၶႃႈၼႃႇ။ ၵူၼ်းၽၢၼ်ၵေႃႈသိုဝ်ႉလႆႈ မၼ်းၵေႃႈသမ်ႉလီၶွင်ၵဝ်ၶႃႈၼႃႇ ဢမ်ႇလီဢမ်ႇဝႃႈၶႃႈၼေႃႈ လီမဵဝ်း ဢမ်ႇလီမဵဝ်း မၼ်းမီးၶေႃႈလီၶေႃႈသေ တင်းသွင်မဵဝ်းဢႃႈ။ ဢၼ်မၼ်းလီၼႆႉ လီၸိူင်ႉႁိုဝ်ဢႃႈၼႆ မိူၼ်ၸိူင်ႉၼင်ႇ ၶိူင်ႈတတ်းယၢၼ်ႇ တႄႉ မိူဝ်ႈလဵဝ်ၼႆႉၶႃႈၼႃႇ ပေႃးပဵၼ်ၶွင်ၵျႃႇပၢၼ်ႇၼႆႉ ၵႃႈႁိုဝ်ၶႃႈ 8,900 9,000 ၼႆၸိူင်ႉၼႆ ၵႃႈၼႃႇလူင်ၼႃႇ ၵႃႈၼႃႇ ၶိူင်ႈတတ်းယၢၼ်ႇႁဝ်းပၢႆႈ တတ်းယိူဝ်ႈတတ်းယႃႈ ၸွမ်းသူၼ် ၼင်ႇဝၼ်းၼင်ႇဝၼ်းၼႆႉၼႃႇ မိူၼ်ၸိူင်ႉၼူဝ်းပိၼ်းၶဝ်ႁႃႉၼႆ ႁွၼ်ႇတႃႇၶဝ်ႁႃႉၼႆ ၸိူင်ႉၼႆ ၶၢမ်ႇၵေႃႈၶၢမ်ႇတႄႉ ၵႃႈၵေႃႈၵႃႈတႄႉ။ ၵမ်းၼႆႉ ဢၼ်ၶႄႇၶဝ်ႁဵတ်းဢွၵ်ႇမႃး ၶဵဝ်ႈၶဵဝ်ႈ ဢွမ်ၼမ်ႉမၼ်းၶၢဝ်ၶၢဝ်ၼႃႇ ပေႃးႁဝ်းမႃးတူၺ်းၼႂ်းၼႅတ်ႉၼႆႉ 1,100 ဝႃႈ 1,200 ဝႃႈ 1,500 ဝႃႈ 1,600 ဝႃႈ ၼႆၵူၺ်းၶႃႈၼႃႇ။ မိူၼ်ၸိူင်ႉၼင်ႇ လႃးၶဵင်းတတ်းမႆႉၸိူဝ်းၼႆႉ 1,500 1,600 ၵေႃႈ ၶႅမ်ႉၼႃႇၶႃႈလူး။ မၼ်းပေႃးလီသေလၢႆငိုၼ်း ၵွႆးၵေႃႈ ၵႂႃႇပႅတ်ႈထႅဝ်ၵေႃႈ သိုဝ်ႉမႂ်ႇထႅင်ႈၵေႃႈလႆႈၶႃႈၼႃႇ။ မၼ်းၵေႃႈသမ်ႉလီယူႇ ႁဝ်းလႆႈသိုဝ်ႉထုၵ်ႇၶႃႈၼေႃႈ ႁဝ်းလႆႈၸႂ်ႉ ဢၼ်သိုဝ်ႉၵႃႈၵေႃႈ ႁဝ်းလႆႈၸႂ်ႉမိူၼ်ၵၼ် တႄႇဝႃႈမၼ်းသမ်ႉၵႃႈၶႃႈၼႃႇ လႆႈၸႂ်ႉလီယူႇ တႄႇဝႃႈမၼ်းၵႃႈ ႁဝ်းသမ်ႉဢမ်ႇမီးငိုၼ်းသိုဝ်ႉမၼ်းၼၼ်ႉၶႃႈၼေႃႈ။ ၸိူင်ႉႁိုဝ်ၵေႃႈလီၶႃႈ ဢဝ်တီႈပီႈၼွင်ႉႁဝ်းၶဝ်မီးငိုၼ်းဝႃႈ ဢၼ်ၶႄႇၶဝ်ႁဵတ်းဢွၵ်ႇမႃးဢမ်ႇလီၵေႃႈ သမ်ႉလီတွၼ်ႈတႃႇၶဝ်ၶႃႈ။ မၼ်းႁဵတ်းႁိုဝ်ၼႆ ပေႃးပိူၼ်ႈၸႂ်ႉၵွႆဢဝ်ၶႃႈႁိုဝ် ပိူၼ်ႈပႅတ်ႈထႅဝ်ၵႂႃႇသိုဝ်ႉမႂ်ႇထႅင်ႈၼႆ ႁဝ်းၵေႃႈဢမ်ႇလႆႈၶၢႆၶွင်ထႅင်ႈ ႁဵတ်းၼႆတိၵ်းတိၵ်းၼၼ်ႉၼႃႇၼႃႇ။ မိူၼ်ၸိူင်ႉၼင်ႇ ၵူၼ်းမိူင်းၶႄႇၶႃႈ ၶႃႈၵႂႃႇသိုဝ်ႉမႃးၼႆ တူဝ်ၵႃႈႁိုဝ်ၵူၺ်း တူဝ် 50 70 ပႆယူႇ မႃးၼုင်ႈၸမ်ပႆႇတၼ်းလႆႈလိူဝ်ၼႃႇ ယၢင်ႈၶိုၼ်ႈလူတ်ႉၶိုၼ်ႈၵႃး ၶႃတႅၵ်ႇဢဝ်ၵႂႃႇၽၢတ်ႇၼႆၶႃႈၼႃႇ။ ပေႃးၵူၼ်းမိူင်းထႆးၼႆႉ တူဝ် 199 ၼႆႁဝ်း မၼ်းၶၢမ်ႇၼႃႇၶႃႈလူင်ၼႃႇ ၶၢမ်ႇၼႃႇ ၶၢမ်ႇလႆႈပဵၼ် 2-3 ပီဢႃႈ။ ၵူၼ်းမိူင်းၶႄႇၼႆႉ တူဝ် 50 ဝႃႈ တူဝ် 60 ဝႃႈၼႆ မၼ်းလူင်ဢမ်ႇတၼ်းထိုင်လိူဝ်ၼႃႇ တိုၵ်ႉဢဝ်မႂ်ႇၸၢၵ်ႈၸၢၵ်ႈ ၽၢတ်ႇၼႆသေၵေႃႈၶႃႈ မၼ်းပဵၼ်ၼၼ်ၶႃႈၼႃႇ။ တႆးႁဝ်းၼႆႉ ပိူၼ်ႈႁဵတ်းပၼ်ႁဝ်းဢွၵ်ႇမႃးၵူႈမဵဝ်း ႁဝ်းလူဝ်ႇမေႃၸႂ်ႉဢဝ်ၵူၺ်း ႁဝ်းဢမ်ႇတၢပ်ႈလႆႈဝူၼ်ႉယၢပ်ႇဢဝ်ၶႃႈ။ ပိူၼ်ႈႁဵတ်းဢွၵ်ႇမႃးပၼ်ႁဝ်းၸႂ်ႉ ႁဝ်းၵေႃႈလူဝ်ႇသိုဝ်ႉ လူဝ်ႇၸႂ်ႉတိၵ်းတိၵ်းၵူၺ်းၼႃႇ။ ဢမ်ႇတၢပ်ႈလႆႈဝူၼ်ႉဢႃႈ လူဝ်ႇႁဵတ်းလူတ်ႉဝႃႈ လူဝ်ႇႁဵတ်းၵႃးဝႃႈ လူဝ်ႇႁဵတ်းႁိူဝ်းဝိၼ်ဝႃႈၼႆ ဢမ်ႇတၢပ်ႈလူဝ်ႇဢႃႈ လူဝ်ႇႁႃငိုၼ်းႁေၵေႃႈ လူဝ်ႇသိုဝ်ႉၸႂ်ႉဢဝ်ပိူၼ်ႈၼၼ်ႉၼႆႉ ဢမ်ႇတၢပ်ႈလႆႈသုၵ်ႉယုင်ႈသမွင်ဢွၵ်းဢေႃၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ်။ မိူဝ်ႈလဵဝ် ဢမေႇရိၵႃႇၼႆႉ သမ်ႉၵူဝ်ၶႄႇၶႃႈၼႆၼႃႇ ႁိုဝ်ၼႆ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇၶႄႇၶဝ် ဢၼ်တီႈၵႂႃႇသွၼ်ႁဵၼ်းတီႈမိူင်းဢမေႇရိၵႃႇၼႆႉ ဢမေႇရိၵႃႇၼႆႉ ဢမ်ႇပၼ်ၶဝ်ႁဵၼ်းဢဝ်ၶႃႈ လိၵ်ႈမိူင်းဢမေႇရိၵႃႇၼႆႉ လိုပ်ႈၶဝ်မႃးမူတ်းမူတ်းၶႃႈဝႃႈ။ ဢၼ်ဝႃႈ ၶႄႇၼႆႉ မိူဝ်ႈတၢင်းၼႆႉ ၶဝ်ဢမ်ႇမေႃႁဵတ်းသေမဵဝ်း ၸဵမ်လူတ်ႉၸဵမ်ၵႃး ၶွမ်ႇပိဝ်ႇတႃႇ ၶွမ်ႇပိဝ်ႇတိူဝ်ႇ ၾူၼ်း ထူဝ်းရသပ်းၼႆႉ ၶဝ်ဢမ်ႇမေႃႁဵတ်း။ ၶဝ်မႃးလၵ်ႉဢဝ်ၺၢၼ်ႇႁဝ်းၼႆႉ မိူဝ်းၵႂႃႇႁဵတ်းၼႆႉ မိူဝ်ႈလဵဝ်ၼႆႉ ၶဝ်ပူၼ်ႉႁဝ်းၵႂႃႇယဝ်ႉ ၼႆဝႃႈ တူဝ်ႇၼႄႇထရမ်ႉၼႆႉဝႃႈၼႃႇ။ ၵႃႈပဵၼ်လုၵ်ႈဢွၼ်ႇၶႄႇ ဢၼ်တီႈမႃးႁဵတ်းလိၵ်ႈမိူင်းဢမေႇရိၵႃႇၼႆႉ မိူဝ်းၶိုၼ်းမိူင်းၶႄႇသူမူတ်းမူတ်းၼႆ ၶႄႇၼႆႉ ပိူၼ်ႈလၵ်းလႅမ်ၶႃႈလူးၼႃႇ။ ၶႄႇၼႆႉ ပိူၼ်ႈလၵ်းလႅမ် ပိူၼ်ႈပွႆႇလုၵ်ႈႁဵၼ်းပိူၼ်ႈ ၵႂႃႇႁဵၼ်းမိူင်းပိူၼ်ႈၼႆႉ သူင်ႇၵႂႃႇမိူင်းၼၼ်ႉမိူင်းၼႆႉ မိူင်းၼႆႉမိူင်းၼႆႉမိူင်းၼႆႉ။ မိူင်းထႆးမေႃႁဵတ်းပုၺ် ပိူၼ်ႈၵေႃႈသူင်ႇမႃးႁဵၼ်းမိူင်းထႆးၶႃႈၼေႃႈ။ မိူင်းဢမေႇရိၵၢၼ်ႇ မေႃႁဵတ်းလူတ်ႉႁဵတ်းၵႃး သူင်ႇၵႂႃႇမိူင်းဢမေႇရိၵၢၼ်ႇ၊ ပိူၼ်ႈမေႃႁဵတ်းၶိူင်ႈဝိၼ် သူင်ႇၵႂႃႇမိူင်းဢၼ်တီႈပိူၼ်ႈမေႃႁဵတ်းၶိူင်ႈဝိၼ်ၼၼ်ႉ။ ပိူၼ်ႈပဵၼ်ႇပွၵ်ႈမႃးယဝ်ႉ လုၵ်ႈႁဵၼ်းၶဝ်ၵမ်ႈၽွင်ႈ သူင်ႇၵႂႃႇမိူင်းၵျႃႇပၢၼ်ႇ ၵႂႃႇသွၼ်ႁဵတ်းလူတ်ႉၶိူင်ႈ ၵႂႃႇၶိုၼ်ႈႁဵၼ်းမိူင်းပုၼ်ႉ ၸူဝ်ႈပေႃးမေႃႁဵတ်းလူတ်ႉၶိူင်ႈ ပွၵ်ႈမႃးမိူင်းၶႄႇ လူင်ပွင်ၸိုင်ႈၶဝ်ၸႂ်ႉႁဵတ်း တင်ႈၶိုၼ်ႈမႃး ၵုမ်ႇပၼီႇလူတ်ႉ ၵုမ်ႇပၼီႇၵႃး ၵုမ်ႇပၼီႇၶိူင်ႈတတ်းယႃႈ ၵူႈၸိူဝ်ႉၵူႈမဵဝ်း ႁဵတ်းဢွၵ်ႇၶၢႆၼိူဝ်ၵမ်ႇၽႃႇၵေႃႈမႆႈ။ ၶဝ်ၼႆႉ လူၺ်းၶိုၼ်ႈ လူၺ်းၶိုၼ်ႈ လူၺ်းၶိုၼ်ႈၼႆႉ ပူၼ်ႉဢမေႇရိၵၢၼ်ႇ ဢမေႇရိၵၢၼ်ႇၼႆႉသမ်ႉ မိူင်းၶဝ်ၼႆႉ ဢမ်ႇႁဵတ်းဢွၵ်ႇဢႃႈ ႁႂ်ႈၵႂႃႇပၼ်ၵူၼ်းသထေးလူင်ၼႂ်းမိူင်းၶဝ်ၼႆႉ ဢွၵ်ႇၵႂႃႇၼွၵ်ႈမိူင်း ႁႂ်ႈၵႂႃႇတင်ႈၵုမ်ႇပၼီႇၼွၵ်ႈမိူင်း မႃးတင်ႈၵုမ်ႇပၼီႇၼႂ်းမိူင်းၶႄႇဝႃႈ မိူင်းမၢၼ်ႈဝႃႈ မိူင်းထႆးဝႃႈ ၼႂ်းၵူႈမိူင်းမိူင်းဢႃႈ မိူင်းဝႅတ်ႉၼၢမ်းဝႃႈၼႆ။ ပေႃးဝႃႈၸၢင်ႈၼႂ်းမိူင်းၶဝ်ၼႆႉ ၵႃႈႁႅင်းမၼ်းၼႆႉ 1 ၸူဝ်ႈမူင်းၼႆႉ 17 တေႃႇလႃႇၶႃႈဝႃႈၼႃႇ။ ၼိုင်ႈၵေႃႉၼႆႉ ႁဵတ်းပဵၼ် 8 ၸူဝ်ႈမူင်းၼႆႉ တေသဵင်ႈၵႂႃႇပဵၼ်လၢႆတေႃႇလႃႇၶႃႈ။ ၵႃႈႁႅင်းမၼ်းၵေႃႈသုင်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆ ပေႃးၸၢင်ႈယဝ်ႉၼႆ ႁၢမ်ႈၶိုၼ်းၶၢႆဢွၵ်ႇၼွၵ်ႈမိူင်း ႁဵတ်းၼႆၵေႃႈ ၵႃႈမၼ်းတေသုင် ပိူၼ်ႈၵေႃႈသိုဝ်ႉယၢပ်ႇၼၼ်ႉၶႃႈၼႃႇ။ ၵမ်းၼႆႉ ပေႃးပွႆႇၵုမ်ႇပၼီႇၶဝ်ဢွၵ်ႇမႃးႁဵတ်းတၢင်းမိူင်းၼွၵ်ႈ မိူၼ်ၸိူင်ႉမိူင်းၶႄႇၶဝ် မိူင်းၵမ်ႇပူးၶျႃး မိူင်းဝႅတ်ႉၼၢမ်း မိူင်းမၢၼ်ႈ မိူင်းထႆး ၸိူဝ်းၼႆႉ ၵႃႈႁႅင်းမၼ်းဢေႇ ယဝ်ႉၵေႃႈ သူင်ႇၵႂႃႇၶၢႆၵႃႈသေတႃႉၼႆၵေႃႈ မၼ်းလႆႈဢမျၢတ်ႈမၼ်းၼမ်ၼၼ်ႉၶႃႈၼႃႇ။ ပေႃးမိူဝ်းႁဵတ်းမိူင်းၶဝ်ၼႆႉ ၵႃႈႁႅင်းၵူၼ်းငၢၼ်းၼႆႉ မၼ်းၼမ် ယဝ်ႉၵေႃႈ ၶဝ်လႆႈဢမျၢတ်ႈမၼ်းဢေႇၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၶဝ်ၼႆႉ တိတ်းၼီႈထၼႃးၶၢၼ်းၵမ်ႇၽႃႇၼႆႉ မၼ်းၼမ်ၼႃႇၶႃႈၼႃႇ၊ တိတ်းၼီႈပိူၼ်ႈၼႆႉၶႃႈၼႃႇ ဢမေႇရိၵၢၼ်ႇၼႆႉၶႃႈၼႃႇ။ ပေႃးဝႃႈငိုၼ်းၼႆႉ မၼ်းၵေႃႈၵႂႃႇၸွႆႈထႅမ်ပိူၼ်ႈ ၸွႆႈတႄႉ ပၢင်ပၢႆႈၽေး ၵူၼ်းပၢႆႈၽေး ၸွမ်းလႅၼ်လိၼ်တႆးထႆး ၵူႈပွၵ်ႈၼႆႉၶႃႈၼႃႇ။ မိူဝ်ႈလူင်ပွင်ၸိုင်ႈ ဢၼ်မႃးပၢၼ်သိုပ်ႇပၢၼ်ၼၼ်ႉ ၸွႆႈတႄႉ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ၸုမ်းလႂ် ဢၼ်ပဵၼ်ၽၢႆႇပဵၼ်ၸႂ်ၵူၼ်းမိူင်းႁေလႄႈ ႁၵ်ႉၵူၼ်းမိူင်း ၸွႆႈထႅမ်ၵူၼ်းမိူင်းၼႆၵေႃႈ ၶဝ်ၵေႃႈၸွႆႈမႃး ငိုၼ်း ၵူႈၸိူဝ်ႉၵူႈမဵဝ်း။ ၵမ်းၼႆႉ ၶဝ်ဢမ်ႇၸွႆႈတဵမ်တီႈၶႃႈၼႃႇ။ သင်ၶဝ်ၸွႆႈတဵမ်တီႈၼႆၵေႃႈ လီၵမ်းၶႃႈၼႃႇ။ မိူၼ်ၸိူင်ႉဝႃႈ ၶဝ်ၸွႆႈမႃးတႆးႁဝ်းၼႆ ၸွႆႈမႃး ဢမ်ႇၸွႆႈတႄႉတႄႉဢႃႈ၊ ပၼ်ၵိၼ်ၶဝ်ႈ ဢမ်ႇပၼ်ၵိၼ်ႁႂ်ႈမၼ်းဢိမ်ႇဢႃႈ။ တေႃႈတႄႉဝႃႈ ၵိၼ်ႁႂ်ႈယူႇလႆႈၵႂႃႇဝၼ်းဝၼ်းဢႃႈ။ သင်ၸိူဝ်ႉဝႃႈ ၶဝ်ၸွႆႈ RCSS ၼႆ ထုမ်ႈပၼ် RCSS ႁမ်ႉဢႃႈ ဢဝ်ဝႆႉမိူင်းတႆးၵွၼ်းၶေႃ မိူင်းသူမီးသင် သပ်ႉပယႃးၵွၼ်း ၶၢႆမႅင်ႇႁဝ်းမူတ်းမူတ်း သူမီးထၢၼ်ႇႁိၼ်ၼႄႇ မႆႉတိုင်းမႆႉသၵ်းၼႄႇ မီးၵႅဝ်ႈသႅင်ငိုၼ်းၶမ်းၼႄႇ သူၶၢႆပၼ်ႁဝ်းဢႃႈ ႁဝ်းတေၸွႆႈသူယိုဝ်းမၢၼ်ႈ ႁႂ်ႈဢွၵ်ႇမိူင်းတႆးၵႂႃႇ ႁဝ်းမႃးႁဵတ်းဢူၺ်းလီၵၼ် မႁႃႇမိတ်ႉၵၼ် မိူင်းသူၵေႃႈႁဵတ်းၵႂၢင်ႈႁိူဝ်းမိၼ်လႄႈ ႁဝ်းတေႁိူဝ်းမိၼ်ႁဝ်းမႃးလူင်းၼႄႇ ပေႃးဝႃႈဢမေႇရိၵႃႇၼႆႉ ယွမ်းလူင်းတိုၼ်းပၼ်မိူင်းတႆးႁႂ်ႈၼႆၼႆႉ မၼ်းတေလႆႈၵႂႃႇထၢတ်ႈၶေႇမီႇ ၶႅမ်ႇမီႇၵႄႇ ၵူႈၸိူဝ်ႉၵူႈမဵဝ်း မႁႃႇသၢၼ်ၶႃႈၼႃႇ ၸဵမ်ၵႅဝ်ႈသႅင်ငိုၼ်းၶမ်း မၼ်းဢမ်ႇၸွႆႈတႄႉတႄႉဢႃႈ တေႃႈတႄႉပၼ်ယူႇပၼ်ၵိၼ်ၵႂႃႇပႆဝၼ်းဝၼ်းၼႃႇ မိူၼ်ၸိူင်ႉပေႃႈလဵင်ႉႁဝ်းၸၢင်ႈႁဝ်းၼၼ်ႉၼႃႇ ပေႃႈလဵင်ႉႁဝ်းၸၢင်ႈႁဝ်းၼႆႉၼႆႉ မၼ်းႁႅင်း မၼ်းၵူဝ်ႁဝ်းမီးၵေႃႈၶႃႈ ပေႃႈလဵင်ႉႁဝ်းၶႃႈၼေႃႈ မၼ်းတၵ်းလႅမ် ပေႃးႁဝ်းမီးမႃးၼႆႉ ႁဝ်းမီးႁိူၼ်းမီးယေး မီးလူတ်ႉမီးၵႃး ၵူႈၸိူဝ်ႉၵူႈမဵဝ်းၼႆႉ ႁဝ်းတေဢမ်ႇႁဵတ်းၵၢၼ်မၼ်းၼေႃႈၶႃႈလူး မၼ်းတေႁၢင်ႈၼႆႉဢႃႈ မၼ်းတေဢမ်ႇပၼ်ႁဝ်းမီးတႄႉတႄႉ မၼ်းတေႁႂ်ႈပၼ်ႁဝ်းပေႃးယူႇပေႃးၵိၼ်ၵႂႃႇႁဵတ်းၼၼ်ၵူၺ်း ၼၼ်ႉၶႃႈၼႃႇ ႁႂ်ႈႁဝ်းႁဵတ်းၵၢၼ်မၼ်းၵႂႃႇတိၵ်းတိၵ်း တေႃႇၸူဝ်ႈတေႃႇပၢၼ်ၼၼ်ႉၶႃႈၼႃႇၼေႃႈ။ မၼ်းမိူၼ်ၼၼ်ၶႃႈ ဢမေႇရိၵၢၼ်ႇၼႆႉၵေႃႈ မၼ်းၸွႆႈတႆးႁဝ်းၼႆႉ မၼ်းၵေႃႈဢမ်ႇၸွႆႈတႄႉတႄႉၶႃႈၼႃႇ ၸွႆႈတေႃႈတႄႉဝႃႈ ယႃႇပေႁႂ်ႈမၼ်းတၢႆၼႆၶႃႈၼႃႇ ၸွႆႈဝႆႉဢဝ်ဝူတ်ႈဢဝ်ၵၢမ်ႇႁႂ်ႈၼႃႇ သင်ဝႃႈမၼ်းၸွႆႈႁဝ်းတႄႉတႄႉၼႆၶႃႈၼေႃႈ ဢဝ်မိူင်းတႆးႁဝ်းလွတ်ႈလႅဝ်းၵွၼ်းၶေႃ ပေႃးၼႆၸိုင် ႁဝ်းပဵၼ်မႁႃႇမိတ်ႉၵၼ် ပဵၼ်ဢူၺ်းလီၵၼ် ပေႃးၼႆၸိုင် မိူင်းတႆးႁဝ်းမီးဢီႈသင် ၵူႈၸိူဝ်ႉၵူႈမဵဝ်း သပ်ႉပယႃးၵွၼ်းၼႆႉ ႁဝ်းၶၢႆမႅင်ႇၶဝ်ၶႃႈၼေႃႈ ႁဝ်းၵေႃႈလႆႈငိုၼ်းမႃးၼႆ ၶဵင်ႇပိုင်ႈဢိင်ၵၼ်ၼႆ မၼ်းၵေႃႈတေလႆႈၼမ်ႉတွၼ်းၽွၼ်းလီမၼ်း တင်းၼမ်တင်းလၢႆ။ မၼ်းၼႆႉ မႃးၸွႆႈတႆးႁဝ်းၼႆႉ မၼ်းမိူၼ်ၸိူင်ႉၼင်ႇ ဢဝ်မိုဝ်း ဢဝ်ငိုၼ်းမၼ်း ၵႂႃႇလလၢႆးၼမ်ႉပႅတ်ႈဢႃႈ မိူၼ်ၸိူင်ႉၼင်ႇ ဢဝ်ၼမ်ႉထွၵ်ႇႁႂ်ႈၵွင်သၢႆး ၸွႆႈမႃး ၸွႆႈတႄႉၸွႆႈဝၢင်း ၸွႆႈမႃးပီႈၼွင်ႉပၢင်ပၢႆးၽေးၵေႃႈ ၸွႆႈမႃးတေႃႈတႄႉဝႃႈ ဢဝ်ၸႂ်ဝႅပ်ႇဝႅပ်ႇႁႂ်ႈၼၼ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆ ၶႄႇၼႆႉ ၵႂႃႇယူႇၽၢႆႇမၢၼ်ႈ ႁႂ်ႈၸွႆႈမၢၼ်ႈၼၼ်ႉၶႃႈၼႃႇ။ ၼင်ႇႁိုဝ်မၢၼ်ႈပေႃးတေမီးႁႅင်း မၢၼ်ႈပေႃးတေဢမ်ႇလူမ်ႉလႆႈ ၵႂႃႇၸွႆႈလူင်ပွင်ၸိုင်ႈမၢၼ်ႈ။ ၵူၺ်းၵႃႈ လူင်ပွင်ၸိုင်ႈမၢၼ်ႈၵေႃႈ သမ်ႉဢမ်ႇမီးတၢင်းလိူၵ်ႈ ၵွပ်ႈပိူဝ်ႈဝႃႈ ၼွၵ်ႈမိူင်းပိူၼ်ႈပိၵ်ႉပၢႆးမၢၵ်ႈမီးႁေၼႆၵေႃႈ မၼ်းၵေႃႈၶၢႆပၼ်ၶႄႇတိၵ်းတိၵ်းၼႃႇ။ သပ်ႉပယႃးၵွၼ်းမိူင်းႁဝ်းၼႆႉ ၸဵမ်မႆႉတိုင်း မႆႉသၵ်း မႆႉမွၵ်ႇသွမ်ႇ ၵႅဝ်ႈသႅင်ငိုၼ်းၶမ်း ၵူႈၸိူဝ်ႉၵူႈမဵဝ်း ထၢၼ်ႇႁိၼ်ၼႆႉ သိုၵ်းမၢၼ်ႈၼႆႉ တေႃႉၶၢႆ တေႃႉၶၢႆပၼ်ၶႄႇ။ သိုၵ်းမၢၼ်ႈၵေႃႈ လူၺ်းမႃး လူၺ်းမႃး ၵႂႃႇသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈ ၶီႇပၼႃးဝုတ်ႉ ၵူႈၸိူဝ်ႉၵူႈမဵဝ်း။ ပေႃးၽႂ်တေႃႇတၢၼ်ႈႁဝ်းၵေႃႈ သမ်ႉၵႂႃႇၽဵဝ်ႈပႅတ်ႈ ၵႂႃႇသိမ်းပႅတ်ႈ ႁႂ်ႈၼႆတိၵ်းတိၵ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်ၼႆ ၶႄႇၸွႆႈလႄႈတင်းဢမေႇရိၵၢၼ်ႇၸွႆႈၼႆႉ မၼ်းမိူၼ်ၵၼ်ၶႃႈၼေႃႈ။ ၶႄႇၸွႆႈၼႆႉ မၼ်းၸွႆႈႁႂ်ႈပိူၼ်ႈမီးဢဵၼ်မီးႁႅင်းတႄႉတႄႉ။ ဢမေႇရိၵၢၼ်ႇၼႆႉ ၸွႆႈၵႂႃႇပႆဝၼ်းဝၼ်း ယႃႇပေႁႂ်ႈမၼ်းတၢႆၶႃႈၼႃႇ။ မိူၼ်ၸိူင်ႉၼင်ႇ ႁဝ်းႁူတ်းၼမ်ႉတူၼ်ႈမႆႉ ယူႇယူႇၵေႃႈ ၼမ်ႉၵႂႃႇႁူတ်းပၼ် ယူႇယူႇၵေႃႈ ၼမ်ႉၵႂႃႇႁူတ်းပၼ်ၼႆၼႃႇ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၼႆၶႃႈၼေႃႈ။ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးၶႃႈၼေႃႈ။ ၶႃႈၸၢႆးၶမ်းလၢဝ်ၵေႃႈ ပိုတ်ႇၶျွင်ႈယူႇထုပ်ႉမႃးမႂ်ႇၼႆၶႃႈၼေႃႈ။ ယႃႇပေလိုမ်းတဵၵ်း သပ်ႉသၶရၢႆႉပၼ်ၼႆၶႃႈၼႃႈ။ ယႃႇပေလိုမ်းတဵၵ်းႁိင်ႇလမ်လမ်ၶႃႈၼေႃႈ။ ႁိင်ႇလမ်လမ်ၼၼ်ႉၼႃႇ ပေႃးၶႃႈၵူတ်းမႃးၼိုင်ႈၵမ်းၼႆ မၼ်းတေဢွၵ်ႇမႃးႁိင်ႇသၢမ်ဢၼ်ၶႃႈၼေႃႈ။ ၶိုၼ်းၵူတ်းပၼ်ထႅင်ႈႁိင်ႇတူဝ်တၢင်းၼိူဝ်ၼၼ်ႉၼႆၶႃႈၼေႃႈ။ ၼၼ်ႉၵေႃႈ တိတ်းတၢမ်းယဝ်ႉ ပေႃးဝႃႈမီးၶၢဝ်ႇငၢဝ်းမႂ်ႇမႂ်ႇၼႆၵေႃႈ ပီႈၼွင်ႉၶဝ်တေႁၼ်ဢွၼ်တၢင်းပိူၼ်ႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းတဵၵ်းတိတ်းတၢမ်းပၼ်ပႃး ၶၢဝ်ႇၶျွင်ႈၼွင်ႉၸၢႆးဝၼ်းၶႃႈၼေႃႈ။ ၼၼ်ႉသမ်ႉႁဵတ်းတၢင်းၵိၼ်ဢႃႁၢၼ်တႆး ၵူႈၸိူဝ်ႉၵူႈမဵဝ်းၼႆၶႃႈၼေႃႈ။ မေႇၼူးမၼ်းမီးပဵၼ် 300 ပၢႆဢေႃႈၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၵေႃႉလႂ်ၽႂ် သူၼ်ၸႂ်ၶႂ်ႈႁဵတ်းၶဝ်ႈၽၵ်းတႆးၼႆၵေႃႈ ၶဝ်ႈၵႂႃႇတိတ်းတၢမ်းၼႂ်းၶျွင်ႈယူႇထုပ်ႉ ၼွင်ႉၸၢႆးဝၼ်းၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈပိုတ်ႇလၢၼ်ႉၶဝ်ႈၽၵ်းတႆး ပိုတ်ႇလၢၼ်ႉဢႃႁၢၼ်တႆးၼႆၶႃႈၼေႃႈ ၵေႃႈၵႂႃႇတိတ်းတၢမ်းပၼ်ၶျွင်ႈၼွင်ႉၸၢႆးဝၼ်းသေၵမ်းၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ မီးမွၵ်ႈၵႃႈၼႆႉၼိုင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။